ၶူဝ်ႇဝိတ်ႉတႄႉ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ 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 မႃးယဝ်ႉ။ ၶတ်းၸႂ်ပဵၼ်လၢႆလပ်း ၶတ်းၸႂ်ပဵၼ်လၢႆပဵၼ် လႆႈယဝ်ႉ ၵမ်းၼႆႉ ဢွင်ႇယဝ်ႉ ဢွင်ႇယဝ်ႉ ဢွင်ႇယဝ်ႉ။ မိူဝ်ႈၼႆႉ ဢဝ်မႃး ဢဝ်တဵၼ်းၸူဝ်ႇ တဵၼ်းလၢပ်ႈ မႃးလၢတ်ႈၶႃႈ။ တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းၸူဝ်ႇလီ တဵၼ်းလၢပ်ႈလီ ၼႃႈ။ ပေႃးဝႃႈ တႆႈတဵၼ်းၸူဝ်ႇၵေႃႈလီ တဵၼ်းလၢပ်ႈၵေႃႈလီၼႃႈ။ ပေႃးႁဝ်းၵႂႃႇပူႇၸႃးမႃး တီႈၵျွင်းၵေႃႈယဝ်ႉ၊ ၵႂႃႇပူႇၸႃးမႃး တီႈႁိူၼ်းၵေႃႈယဝ်ႉ၊ ၵႂႃႇပူႇၸႃးမႃး တၢင်ႇတီႈတၢင်ႇတၢင်းၵေႃႈယဝ်ႉ၊ ပေႃးႁဝ်းၶႃႈတေတႆႈၼႃႈ၊ ပေႃးႁဝ်းၶႃႈတေတႆႈ တဵၼ်းၼႆႉၼႃႈ၊ ႁဝ်းၶႃႈလူဝ်ႇတိူင်ႇၵုင်ႇၽြႃးဝၢၼ်ႈၽီ ၵုင်ႇသြႃႇသမႃး သြႃႇတဵၼ်း သြႃႇဢၢင်း သြႃႇၵႃႇထႃႇ သြႃႇတူဝ်ၼပ်ႉ ၵူႈၸဝ်ႈၵူႈပႃး ယွၼ်းဢၶႂၢင်ႉၶဝ်ၸဝ်ႈ လီလီငၢမ်းငၢမ်း ဝႆႈၽြႃး ၶၢမ်ႇသိၼ်ႁႃႈ ယဝ်ႉၸင်ႇၵွႆႈတႆႈ မၼ်းတေႁၼ်ၽွၼ်းလီမၼ်း။ ပေႃးတႆႈၵေႃႈ ၼင်ႈပႂ်ႉတေႃႇမၼ်းပေႃးသုတ်း ယႃႇပေၵႂႃႇလႂ်။ ၵွပ်ႈပိူဝ်ႈဝႃႈ ဢၢႆတဵၼ်းၼၼ်ႉ တေလႆႈၶဝ်ႈၼႂ်းတူဝ်ၶိင်းႁဝ်း။ ထႅင်ႈမဵဝ်းၼိုင်ႈ ပေႃးႁဝ်းတႆႈတဵၼ်းၼႆႉၼႃႇ ပေႃးႁဝ်းတႆႈတဵၼ်းၼႆႉ မိူဝ်ႈႁဝ်းဢမ်ႇပႆႇတႆႈ ႁဝ်းၵေႃႈလူဝ်ႇဢဝ်မႃးတိူင်ႇမႃးဝႆႈ မႃးယွၼ်းသူး သူးတွင်းၼင်ႇၵႃႈတၢင်းလူဝ်ႇႁဝ်းမီး။ ပေႃးႁဝ်းသူးတွင်းယဝ်ႉ လၢတ်ႈလွင်ႈတၢင်းယဝ်ႉ ႁဝ်းၸင်ႇၵွႆႈတႆႈ။ ပေႃးႁဝ်းတႆႈယဝ်ႉၼႆ ႁဝ်းၵေႃႈလွတ်ႈၵႃႇထႃႇ ဢိတိပိသေႃး လွတ်ႈၵဝ်ႈၵမ်းၼႃႇ။ ဢိတိပိသေႃးၼႆႉ လွတ်ႈၵဝ်ႈၵမ်း။ ပေႃးဝႃႈႁဝ်းယူႇလႄႈ ၸႂ်သုၵ်ႉသၵ်ႉ တူဝ်မႆႈၸႂ်မႆႈ ပေႃးၼႆၼိုင်ႈ ပေႃးႁဝ်းယူႇႁေ မႆႈဢူၵ်းမႆႈၸႂ် ႁဝ်းၵေႃႈလူဝ်ႇလွတ်ႈ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမိၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ ၼႆႉ ဝႃႈၵဝ်ႈၵမ်း။ ၼႃႇ ဝႃႈမီးၼႂ်းပပ်ႉၼႆႉ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမိၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ ၼႃႇ ဝႃႈၵဝ်ႈၵမ်းၼႃႇ။ ပေႃးဝႃႈၵဝ်ႈၵမ်းယဝ်ႉၼႆ ပေႃးႁဝ်းတႆႈၼႆ ႁဝ်းတေလႆႈၵတ်းယဵၼ်လူင်းၵႂႃႇ တင်းႁိူၼ်းတင်းယေးၼႃႇ။ ၼႂ်းႁိူၼ်းႁဝ်းၵေႃႈၵတ်းယဵၼ် တူဝ်ၸႂ်ႁဝ်းၵေႃႈၵတ်းယဵၼ်ၵမ်းလဵဝ်ၼႃႇ။ ဢၼ်ၼႆႉမၼ်းပဵၼ်ၵႃႇထႃႇ ပိူၼ်ႈတႅမ်ႈဝႆႉတီႈႁူဝ်ၽြႃးပဵၼ်ၸဝ်ႈဢၼ်ၼႆႉၼႃႇ၊ ပိူၼ်ႈဝႃႈ ပၢၼ်းၵုမ်းပုတ်ႉထၸဝ်ႈဢႃႉ၊ တႅမ်ႈဝႆႉတီႈႁူဝ်ၽြႃးပဵၼ်ၸဝ်ႈၼႆႉ ၵႃႇထႃႇပုၵ်ႈၼႆႉၼႃႇ၊ ပေႃးလွတ်ႈၼႆ ၵတ်းယဵၼ်လီ။ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမိၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ ၼႃႇ ဝႃႈၸိူင်ႉၼႆၼႃႇ။ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမိၼႃႇ ၽုင်ႇမိသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ ၼႃႇ။ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမိၼႃႇ ၽုင်ႇမိသင်ႇသေႃးဢိ ဢိသေႃးသင်ႇ ပုတ်ႉထင်ႇပိတိဢိ ၼႃႇ။ မႃးထိုင်ထိုင်ၼေႃႈ။ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမေႇၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇ ပိတိဢိ ၼႃႇ ဝႃႈၵဝ်ႈၵမ်း။ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမိၼႃႇ ၽုင်ႇမိသင်ႇသေႃးဢိ ဢိသေႃးသင်ႇ ပုတ်ႉထင်ႇ ပိတိဢိ ၼႃႇ။ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမေႇၼႃႇ ပုတ်ႉထသင်ႇသေႃးဢိ ဢိသေႃးသင်ႇ ပုတ်ႉထင်ႇ ပိတိဢိ ဝႃႈၸိူင်ႉၼႆ ၵဝ်ႈၵမ်း။ ဢၵျူဝ်းယႂ်ႇၼႃႇ ၵႃႇထႃႇပုၵ်ႈၼႆႉ ၺႃးပိူၼ်ႈႁဵတ်းဢတၢတ်ႈဢမွင်းၵေႃႈ ၵႄႈလႆႈ လွတ်ႈသႂ်ႇၼမ်ႉႁႂ်ႈၵိၼ်၊ ၼွၼ်းဢမ်ႇလပ်းၵေႃႈ ပဝ်ႇၼမ်ႉႁႂ်ႈၵိၼ် ႁၢႆဢႃႉ။ ပဵၼ်လၢၵ်ႇလၢၵ်ႇလၢႆးလၢႆး ၽိူဝ်ႉၶဝ်ႈၽီၶဝ်ႈ ပဝ်ႇၼမ်ႉႁႂ်ႈၵိၼ် ႁၢႆယဝ်ႉ။ ၼႂ်းႁိူၼ်းၼႂ်းယေး ၽူဝ်မေးဢမ်ႇႁၵ်ႉၵၼ် ၽူဝ်မေးဢမ်ႇထုၵ်ႇၵၼ် ၽိတ်းၵၼ်မေႃးၵၼ် ၽူဝ်ဢမ်ႇထွမ်ႇၵႂၢမ်းမေး မေးဢမ်ႇထွမ်ႇၵႂၢမ်းၽူဝ် ပဝ်ႇၼမ်ႉႁႂ်ႈၵိၼ် ႁၢႆဢႃႉ။ လုၵ်ႈဢမ်ႇထွမ်ႇၵႂၢမ်းပေႃႈ လုၵ်ႈဢမ်ႇထွမ်ႇၵႂၢမ်းမႄႈ လုၵ်ႈလၢင်းတိုဝ်ႉ ဝႃႈယၢပ်ႇလိူဝ်ၵႂၢမ်း ပဝ်ႇၼမ်ႉၵဝ်ႈၵမ်း ပၼ်လွၼ်ႉၵိၼ် လီၵမ်းလဵဝ်။ ၶဝ်ႈမႃးၼႂ်းႁိူၼ်း ၸႂ်သုၵ်ႉသၵ်ႉ၊ ၶဝ်ႈမိူဝ်းၼႂ်းတီႈၼွၼ်း ၸႂ်သုၵ်ႉသၵ်ႉ၊ မႃးၼႂ်းႁိူၼ်း ၸႂ်သုၵ်ႉသၵ်ႉ။ ဢလူဝ်း ၸႂ်ၼႆႉ ပေႃးဢမ်ႇၵတ်းယဵၼ်ၼႆႉ လွတ်ႈသႂ်ႇၼႂ်းၼမ်ႉၵဝ်ႈၵမ်း ၵိၼ်ႁေ ႁၢႆဢႃႉၼႃႇ။ ၸႂ်သုၵ်ႉၸႂ်ႁွၼ်ႉၼႃႇႁေ ၸႂ်ႁုတ်ႇႁီႈႁုတ်ႇႁတ်ႇႁေ ႁူဝ်ၸႂ်ၼႆႉ ပေႃးတၼ်းတေပိၼ်ႈတေပင်းႁေ ပေႃးၸိူင်ႉၼႆၵေႃႈ လွတ်ႈၵဝ်ႈၵမ်း၊ လွတ်ႈသႂ်ႇၼမ်ႉ ဢဝ်ၵေႃႈၵိၼ်ၼႃႇ။ ၺႃးပိူၼ်ႈႁဵတ်းဢိူဝ်ႈ၊ ၵေႃႉၼၼ်ႉႁဵတ်းဢိူဝ်ႈ၊ ၵေႃႉၼႆႉႁဵတ်းဢိူဝ်ႈ၊ မၼ်းႁဵတ်းဢမ်ႇလီဢိူဝ်ႈ၊ မၼ်းၼိၵ်ႈၼၢမ်ႇဢိူဝ်ႈ၊ မၼ်းပွႆႇဢတၢတ်ႈဢိူဝ်ႈၼႃႇ။ ၽႂ်ၶႂ်ႈႁဵတ်းႁဵတ်း၊ ပေႃးသူၸဝ်ႈပဝ်ႇၼမ်ႉၵဝ်ႈၵမ်းသေၵိၼ်ၼႃႇ၊ ၵိၼ်ၼိုင်ႈဝၼ်းလၢႆပွၵ်ႈၵေႃႈလႆႈ၊ ၵိၼ်ၼမ်ႉမိူဝ်ႈလႂ်ၵေႃႈ ပဝ်ႇၵဝ်ႈၵမ်းႁႂ်ႈၵိၼ်။ ပိူၼ်ႈၵႃႈတၢင်းၼိုင်ႈႁဵတ်းဢႃႉ တဵၼ်းတူၼ်ႈယႂ်ႇတၼ်းသဝ်ၵျွင်းၵေႃႈ ဢမ်ႇတိူဝ်ႉသူလႄႈ၊ ဝၢၼ်ႇၼမ်ႉမၼ်း မၼ်းတၼ်းမေႃႈၶၢင်ၵေႃႈ ဢမ်ႇတိူဝ်ႉသူလႄႈ၊ မၼ်းဢမ်ႇတိူဝ်ႉလႄႈ။ ပေႃးသူလွတ်ႈၵႃႇထႃႇပေႃးသႃႇၼႆႉၼႃႇ ၵႃႇထႃႇလီၼႃႇ၊ ၵႃႇထႃႇလီ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမေၼႃႇ ပုတ်ႉထသင်ႇသေႃးဢိ၊ ဢိသေႃးသင်ႇ ပုတ်ႉထင်ႇ ပိတိဢိ ၼႃႇ။ ၵႃႇထႃႇဢၼ်ႁဝ်းၸပ်းၽႆးတဵၼ်းၼႃႇ၊ ၵႃႇထႃႇၸပ်းၽႆးတဵၼ်း။ ပေႃးဝႃႈ ပေႃးႁဝ်းသိုဝ်ႉတဵၼ်းမႃးၼေႃႈ ႁဝ်းဢဝ်ၽႆးၶိတ်ႇၼႆႉၸပ်းၼႃႇ၊ ၽႆးၶိတ်ႇ ပေႃးဢဝ်ၽႆးၶိတ်ႇၸပ်းၽႆးၼႆႉ လွတ်ႈၵႃႇထႃႇၼႆႉၸဵတ်းၵမ်းၼႃႇ၊ ၼႃႇ ၵႃႇထႃႇၼႆႉၸဵတ်းၵမ်း။ ပုတ်ႉထေႃး သပ်ႉပေႇၺုၺႃႇၼေႃး ထမ်ႇမေႃး လေႃးၵုတ်ႉတရေႃး ဝရေႃး သင်ႇၶေႃး မၵ်ႉၶပထလတ်ႉထေႃးၸ ဢိတ်ႉၸေတင်ႇ ရတ်ႉတၼတ်ႉတယမ်ႇ ဢေႇတသ်ႉသ ဢႃႇၼုၽႃႇဝေႇၼ သပ်ႉပတုၵ်ႉၶႃႇ ဢုပတ်ႉတဝႃႇ ဢၼ်ႇတရႃႇယႃႇၸ ဝိၼသ်ႉသၼ်ႇတု သပ်ႉပသေႃးထိ ၽဝၼ်ႇတုမေႇ။ ၼႃႇ လွတ်ႈၸဵတ်းၵမ်းၼႃႇ။ မီးၼႂ်းပပ်ႉၼႆႉ ပေႃးသိုဝ်ႉပပ်ႉၼႆႉၵေႃႈလႆႈဢႃႉၼႃႇ၊ သိုဝ်ႉပပ်ႉၼႆႉၵေႃႈလႆႈ ၵႃႇထႃႇၸပ်းၽႆးတဵၼ်း။ ယဝ်ႉၵေႃႈ ပေႃးၶႂ်ႈ ပေႃးတႆႈတဵၼ်းႁႂ်ႈလႆႈငိုၼ်းၼမ် လွတ်ႈၵႃႇထႃႇၼႆႉသၢမ်ၵမ်း လွတ်ႈၸဵတ်းၵမ်း လွတ်ႈၸဵတ်းၵမ်း။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢုင်ႇ တုထေႇႁိ မမ တုထေႇႁိ ပိယေႇႁိ မမ ပိယေႇႁိ သိင်ႇၼေႇႁင်ႇ မမ သိင်ႇၼေႇႁင်ႇ ဢွင်ႇ တေႇဝႃႇ ရႃႇၸႃႇ သပ်ႉပ ဢိတ်ႉထိ ပုရိသ ၸိတ်ႉတင်ႇ ပိယင်ႇ မမ ဢေႇႁိ ဢေႇႁိ။ ဢၼ်ၼႆႉ လွတ်ႈၵဝ်ႈၵမ်းၼႃႇ။ ပေႃးလွတ်ႈၵဝ်ႈၵမ်းယဝ်ႉၼႆ တႆႈတဵၼ်းၼႆႉ လႆႈငိုၼ်းလီၼႃႇ။ ၵမ်းၼႆႉ ပေႃးၶႂ်ႈပွၵ်ႈထီႇၼႃႇ၊ ပေႃးၶႂ်ႈပွၵ်ႈထီႇ ပေႃးတႆႈတဵၼ်း ၶႂ်ႈပွၵ်ႈထီႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢုင်ႇ ပထဝီႇ ပရသုင်ႇတရီႇ သပ်ႉပၺု ပေႃးထိ မၼ်ႇတရမ်ႇ ဢသင်ႇၶေႇယမ်ႇ မႃႇရၸေႇၼမ်ႇ ၸေႇယေႃး ၸေႇယတု သပ်ႉၽမင်ႇၶလင်ႇ။ လွတ်ႈ 21 ၵမ်းၼႃႇ၊ လွတ်ႈ 21 ၵမ်း၊ လွတ်ႈ 21 ၵမ်း မႃးတွင်ႈၵႂႃႇၸပ်းၾႆး၊ ပေႃးၸပ်းၾႆးယဝ်ႉ ႁဝ်းၶိုၼ်းလွတ်ႈထႅင်ႈ 21 ၵမ်းၼႃႇ။ ၼႆႉၼႆႉ ပေႃးဝၼ်းထီႇဢွၵ်ႇၼႃႇ၊ ပေႃးပိူၼ်ႈၽုၺ်ႇထီႇမိူဝ်ႈၼႆႉဝႃႈႁေၼႃႇ ႁဝ်းၵေႃႈတႆႈမိူဝ်ႈၼႆႉၼၼ်ႉၼႃႇ၊ တႆႈဝၼ်းထီႇဢွၵ်ႇၼႃႇ။ ၵႃႇထႃႇပွၵ်ႈထီႇၼႆႉ မီးၼမ်ၼႃႇ။ မီးထႅင်ႈသွင်ပုၵ်ႈ တႄႇဝႃႈ ၵႅမ်ဝူၼ်ႉမၼ်း ပႆႇၸပ်းငဝ်ႈၸပ်းပၢႆမၼ်း။ ၵႃႇထႃႇပွၵ်ႈထီႇၼႆႉၼႃႇ။ ၵႃႇထႃႇဢၼ်ၽြႃးပဵၼ်ၸဝ်ႈႁေႃး ဢုင်ႇ ဢေႇၵတၵ်ႉၵင်ႇ ၽိၵ်ႉၶဝေႇ ဢၼဝၵၵႃႇသေႃး ယမ် ပရူႇပၵ်ႉၶမေႇၼ တထႃႇၵတမ်ႇ ၸီဝိတႃႇ ဝေႃးလေႃးပေႇယ ဢၼုပၵမေႇၼ ၽိၵ်ႉၶဝေႇ တထႃႇၵတႃႇ ပရိၼိပ်ႉပႃႇယၼ်ႇတိ။ ၼႆႉၵေႃႈပဵၼ် ပိူၼ်ႈဝႃႈ ပွၵ်ႈထီႇမိူၼ်ၵၼ်ၼႃႇ ၵႃႇထႃႇပုၵ်ႈၼႆႉၼႃႇ။ ၼႆႉၵေႃႈ လွတ်ႈဝၼ်းတီႈထီႇဢွၵ်ႇ လွတ်ႈ 21 ၵမ်း။ ႁႅင်းလႄႈ လွတ်ႈ 21 ၵမ်းၼႆႉ 21 ၼႆႉ မၼ်းပဵၼ်ႁႅင်းၽႅၼ်ႇလိၼ်ၼႃႇ။ ၵူၼ်းထႆးၼႆႉ ပိူၼ်ႈဝႃႈပဵၼ် ၽလင်းၶွင်ၽႅၼ်ႇလိၼ်ဝႃႈ။ 21 ၵမ်းၼႆႉၼႃႇ ပဵၼ်ႁႅင်းၶွင်ၽႅၼ်ႇလိၼ်ၼႆဝႃႈ။ ၽႅၼ်ႇလိၼ်ဢၼ်ႁဝ်းယူႇၼႆႉ ႁႅင်းမၼ်းမီး 21 ၼႆဝႃႈ။ ပိူၼ်ႈလွတ်ႈ 21 ၵမ်းၼႃႇ။ ၵႃႇထႃႇႁွင်ႉပိူၼ်ႈမႃးၸူးႁဝ်းၼႃႇ၊ ၵႃႇထႃႇႁွင်ႉပိူၼ်ႈမႃးၸူးႁဝ်း။ ပေႃးႁဝ်းၶႂ်ႈႁွင်ႉၽႂ်မႃးၸူးႁဝ်း ႁဝ်းတႅမ်ႈၸိုဝ်ႈသႂ်ႇၼႂ်းၸေႈၼႆႉ၊ တႅမ်ႈၸိုဝ်ႈသႂ်ႇၼႂ်းၸေႈၼႆႉ၊ တႅမ်ႈၸိုဝ်ႈၵေႃႉဢၼ်ႁဝ်းၶႂ်ႈႁႂ်ႈမႃးၸူးႁဝ်း၊ ႁဝ်းၵေႃႈဢူတ်ႇႁႂ်ႈၸိူင်ႉဢူတ်ႇမွၵ်ႇ။ ဢၼ်ၼႆႉပဵၼ်ဢူတ်ႇမွၵ်ႇဢႃႈ၊ ပေႃးပဵၼ်ဢူတ်ႇမွၵ်ႇဢႃႈၼႆႉ ၵမ်းၼႆႉတႄႉ ဢမ်ႇၸႂ်ႈဢူတ်ႇမွၵ်ႇ၊ ၵမ်းၼႆႉသမ်ႉ ပိူၼ်ႈႁွင်ႉသင်၊ ပိူၼ်ႈႁွင်ႉသင်ၵမ်းၼႆႉ၊ ႁဵတ်းၼႆၼႃႇ၊ ႁွင်ႉၽႂ်မႃးၸူးႁဝ်း။ ၵမ်းၼႆႉ ဢၼ်ၼႆႉပဵၼ်မၢႆဝၼ်းပလိၵ်ႈ၊ မၢႆဝၼ်းပလိၵ်ႈၼႃႇ။ ၼႃႇ ၵႂၢမ်းပႃႇလိၼႆႉ ပိူၼ်ႈဝႃႈ ဢုင်ႇ သုဝုၼ်ႇၼၽုင်ႇမိ ၵၼ်ႇတႂႃႇၼ သေႃးၼုတ်ႉတရႃႇ မႁိတ်ႉထိၵႃႇ ပိသႃႇၸေႇ ၼိထမိတႂႃႇၼ ပျမ်ႇမၸႃႇရ မတေႇသယုင်ႇ။ ဢုင်ႇ သုဝုၼ်ႇၼၽုင်ႇမိ ၵၼ်ႇတႂႃႇၼ သေႃးၼုတ်ႉတရႃႇ မႁိတ်ႉထိၵႃႇ ပိသႃႇၸေႇ ၼိထမိတႂႃႇၼ ပျမ်ႇမၸႃႇရ မတေႇသယုင်ႇ။ ဢုင်ႇ သုဝုၼ်ႇၼၽုင်ႇမိ ၵၼ်ႇတႂႃႇၼ သေႃးၼုတ်ႉတရႃႇ မႁိတ်ႉထိၵႃႇ ပိသႃႇၸေႇ ၼိထမိတႂႃႇၼ ပျမ်ႇမၸႃႇရ မတေႇသယုင်ႇ။ ဢုင်ႇ သုဝုၼ်ႇၼၽုင်ႇမိ ၵၼ်ႇတႂႃႇၼ သေႃးၼုတ်ႉတရႃႇ မႁိတ်ႉထိၵႃႇ ပိသႃႇၸေႇ ၼိထမိတႂႃႇၼ ပျမ်ႇမၸႃႇရ မတေႇသယုင်ႇ။ ဢုင်ႇ သုဝုၼ်ႇၼၽုင်ႇမိ ၵၼ်ႇတႂႃႇၼ သေႃးၼုတ်ႉတရႃႇ မႁိတ်ႉထိၵႃႇ ပိသႃႇၸေႇ ၼိထမိတႂႃႇၼ ပျမ်ႇမၸႃႇရ မတေႇသယုင်ႇ။ ၼႃႇ ဢၼ်ၼႆႉၵႂၢမ်းပႃႇလိ ၼႃႇ။ ၵႂၢမ်းတႆးၵေႃႈ ၵႂၢမ်းတႆးမီးသွင်ပုၵ်ႈ။ ၵႂၢမ်းတႆးဝႃႈ သႅင်လီၶေးၶေး ႁွင်ႉၶမ်းမေႃၶၼ်ထေႃး ၶၼ်ထေႃးယေးယေး ႁွင်ႉၶေးၶေးလီသဵင်ႈ ဝႃႈၸိူင်ႉၼၼ် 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 ဝႃႈၸိူင်ႉၼၼ်။ ဢၼ်ၼႆႉၵေႃႈ ပဵၼ်ၵႃႇထႃႇၵႂၢမ်းတႆးႁွင်ႉၵူၼ်းမႃး။ ၵမ်းၼႆႉထႅင်ႈၵႃႇထႃႇ ပေႃးမၼ်းၵႂႃႇႁႂ်ႈမႃးၶိုၼ်းၵေႃႈ ၼႃႇ ဢဝ်ႁဵတ်းၸိူင်ႉၼႆ။ ဢူမ် ၼမေႃးတသ်သ သၢမ်ၵမ်း။ ဢူမ် ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢူမ် ၽႃႇမိုဝ်းၶုၼ်ႁႃႈၼိဝ်ႉ လၢႆးပၼ်ႇၶိုၼ်ႈပဵၼ်ဝူင်း ၸီႉသႅၼ်ႁေႃပေႃးဝႆ ၸီႉသၢႆၵၢပ်ႇတၢင်းတိုဝ်း ၸီႉၸူးႁိူဝ်းၽၵ်းၼႃႈ ႁိူဝ်းၶၢမ်ႈတႃႈမႃးၸူး ၸီႉတူဝ်ငူးၶုတ်းပေႃးယဵတ်ႇ ၸီႉတူဝ်ၶဵတ်ႇပေႃးတၢႆ ဢုမ်ၽႃႉ သႂႃႁူမ်တိတ်း မႃး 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 ၸၢႆးၼႆႉဢိူဝ်ႈ မႃး ၼၢင်းၼႆႉဢိူဝ်ႈ ၼႆ ၵႂၢမ်းတႆးၵေႃႈမီး။ ဢၼ်ၼႆႉ ႁဵတ်းၸိူင်ႉၼႆၼႃႇ ပဵၼ်လၢႆးႁွင်ႉၵူၼ်းၼႃႇ ၵေႃႉလႂ်ၶႂ်ႈႁွင်ႉ ၵေႃႉလႂ်မႃးၼႃႇ ၼႆႉ ပိၺ်ႇၺႃႇလေႃးၵ ၵီႈဝႆႉၶႅၼ်းၼႃႇၶႃႈၼႆႉ။ ၵမ်းၼႆႉသမ်ႉ မိူဝ်ႈၵႆႈၼႆႉ တႅမ်ႈလူင်းၵႂႃႇ တူဝ်ၼပ်ႉ ပေႃးၸႂ်ႉၸိူင်ႉၼႆ မီးငိုၼ်းၼမ်ၼႃႇ၊ ပေႃးၸႂ်ႉၸိူင်ႉၼႆ မီးငိုၼ်းၼမ်။ ၵီႈၶိုၼ်းၼႃႇ၊ ပေႃးၸႂ်ႉၸိူင်ႉၼႆ မီးငိုၼ်းၼမ်ၼႃႇ။ မိူဝ်ႈၵႆႈ တႅမ်ႈလူင်းၵႂႃႇ မီးတီႈဢၼ်တႅမ်ႈလူင်းၵႂႃႇၼႆႉ တႅမ်ႈဝႃႈ တူဝ်ၼပ်ႉ 289၊ တူဝ်ၼပ်ႉ 789၊ တူဝ်ၼပ်ႉ 7899 ပဵၼ်တူဝ်ၼပ်ႉမီးငိုၼ်းၼမ်။ တူဝ်ၼပ်ႉၼႆႉ ပဵၼ်တူဝ်ၼပ်ႉ ဢၼ်ၵူၼ်းမၢၵ်ႈၵူၼ်းမီးၶဝ် ပိူၼ်ႈႁႃ ပိူၼ်ႈသိုဝ်ႉၼႃႇ၊ ပိူၼ်ႈႁႃ ပိူၼ်ႈသိုဝ်ႉ ပိူၼ်ႈၸႂ်ႉၵၼ်၊ ၵူၼ်းမၢၵ်ႈၵူၼ်းမီးၶဝ် ပိူၼ်ႈၸႂ်ႉၵၼ်ၶႃႈ။ ပေႃးဝႃႈ သင်ဝႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် လႆႈထွမ်ႇလႆႈငိၼ်း တီႈပေႃႈသြႃႇမိူင်းလီလၢတ်ႈ ပေႃးသူၸဝ်ႈၶႂ်ႈၸႂ်ႉၼႆၵေႃႈ ၵႂႃႇသိုဝ်ႉၸႂ်ႉၼႃႇ။ မၼ်းပဵၼ်တူဝ်ၼပ်ႉ မဵဝ်းဢၼ်မီးငိုၼ်းၼမ်ၼႃႇ။ ပေႃးမႃးၸႂ်ႉၼႂ်းမၢႆၽူင်းႁဝ်းၼႆႉ မၼ်းမီးငိုၼ်းၼမ်။ ႁဝ်းတေတူၺ်း ဢထိပ်ႉပႄႇ တေပွင်ႇဝႃႈၸိူင်ႉႁိုဝ်ၼေႃႈ။ 289 ၼႃႇ။ တူဝ်သွင်ၼႆႉ ပွင်ႇဝႃႈ တွင်းၸႃး တွင်းၵိုမ်း၊ လၢတ်ႈသင်ၵေႃႈ တွင်းၸႃး တွင်းၵိုမ်း၊ ပဵၼ်ၵူၼ်းဢွၵ်းဢေႃလီ ၺၢၼ်ႇလီ၊ ပဵၼ်ၵူၼ်းတွင်းၸႃးၼႃႇ၊ ပဵၼ်ၵူၼ်းတီႈတွင်းၵိုမ်းၼႃႇ။ လွင်ႈသင်ၵေႃႈ မၼ်းတိုၼ်းလိုမ်း လၢတ်ႈဢုပ်ႇၵၼ် မိူဝ်ႈပီၵၢႆၼႃႇ။ ပေႃးပီတီႈမႃး ၶိုၼ်းမႃးႁူပ်ႉၵၼ် တိုၵ်ႉတွင်းယူႇ ၵူႈၶေႃႈၵူႈၵမ်း ၼႆႉ ပိူၼ်ႈႁွင်ႉတူဝ်သွင်။ တူဝ်သွင်ၼႆႉသမ်ႉ ပဵၼ်တူဝ်ငိုၼ်းၼႃႇ၊ တူဝ်ငိုၼ်း ပဵၼ်တူဝ်ငိုၼ်း ပဵၼ်တူဝ်မီးငိုၼ်း၊ ယဝ်ႉၵေႃႈ ပဵၼ်ထၢတ်ႈၼမ်ႉ ပဵၼ်တူဝ်မႄႈၼႃႇ၊ မၼ်းဢူၼ်ႈဢွၼ်ႇၼၼ်ႉၵႃႈ ထၢတ်ႈ။ ပေႃးဢဝ်ၼႂ်းမႁႃႇပုတ်ႉ တႅင်ႇဝႃႈ တိုၼ်းပဵၼ်ထၢတ်ႈလိၼ် တႄႉ ၵူၺ်းၵႃႈ ပေႃးမႃးၸႂ်ႉပဵၼ်ၼႂ်းတူဝ်ၼပ်ႉ ဢၼ်ၼႂ်းမၢႆၽူင်းၼႆႉ ၵႂႃႇပဵၼ်ထၢတ်ႈဢၼ်ဢူၼ်ႈဢွၼ်ႇၼႃႇ။ ႁႄႉလႄႈ သွင်ၼႆႉ ပဵၼ်လွင်ႈလီႁၵ်ႉ လွင်ႈဢူၼ်ႈဢွၼ်ႇ လွင်ႈယဵၼ်ႇယႄႈၼႃႇ။ ၵမ်းၼႆႉ တူဝ်သွင်ၼႆႉသမ်ႉ မေႃလွင်ႈၵပ်းသိုပ်ႇပိူၼ်ႈ လၢတ်ႈတေႃႇပိူၼ်ႈ ဢုပ်ႇပိူၼ်ႈ ၸိူဝ်းၼႆႉၵေႃႈပႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးတူဝ်သွင်မႃးၼမ်းၼႃႈ ၵၢၼ်ၶဝ်ႈႁႃၵၼ် ဢုပ်ႇၵၼ် လၢတ်ႈတေႃႇၵၼ်ၵေႃႈ မၼ်းၶႅမ်ႉလႅပ်ႈလီ။ သမ်ႉမႃးၺႃးသႂ်ႇတူဝ်ပႅတ်ႇၼႃႇ 289 ၼႃႇ။ ပေႃးဝႃႈ 2882 ၼႆႉသမ်ႉ ၽွၼ်းလီမၼ်းသမ်ႉ မီးငိုၼ်းၼႃႇ၊ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမီးဢၵျၢမ်ႇယႂ်ႇၼႃႇ၊ ပဵၼ်ၵူၼ်းမီးဢၵျၢမ်ႇယႂ်ႇ ႁဵတ်းသင်ၵေႃႈ ႁဵတ်းယႂ်ႇ ဢၵျၢမ်ႇယႂ်ႇၼႃႇ။ ၵူၼ်းဢၵျၢမ်ႇယႂ်ႇ ႁဵတ်းသင်ၵေႃႈ ႁဵတ်းယႂ်ႇ ႁဵတ်းသင်ၵေႃႈ ႁဵတ်းတႄႉတႄႉ ၵိၼ်ဢမ်ႇပေႉပေႃးၶၢႆ ၼႆဝႃႈၼႃႇ။ ႁဵတ်းသင်ႁဵတ်းတႄႉတႄႉ ၵိၼ်ဢမ်ႇပေႉ ပေႃးၶၢႆၵေႃႈႁဵတ်းၼမ် ပေႃးႁဵတ်းၼမ် ၵိၼ်ဢမ်ႇသဵင်ႈၵေႃႈလႆႈၶၢႆ။ ၼႆႉပဵၼ် 28။ 28 ၼႆႉပဵၼ်ၵူၼ်းဢၵျၢမ်ႇယႂ်ႇ တၢင်းယိူင်းဢၢၼ်းယႂ်ႇ ဢၵျၢမ်ႇယႂ်ႇ လူင်းဢလၢင်းၵေႃႈလူင်းၼမ် ႁဵတ်းၵေႃႈႁဵတ်းၼမ် ဝူၼ်ႉၵေႃႈဝူၼ်ႉယႂ်ႇ လူင်းၵေႃႈလူင်းယႂ်ႇ ၼၼ်ႉၼႃႇ ဢလၢင်းၵေႃႈၼႃႇ။ ၵမ်းၼႆႉသမ်ႉပဵၼ် 9 မႃးၸွမ်းၼႃႇ 289 ပေႃးမႃး 8 တင်း 9 9 တင်း 8 ၼႆႉ ပွင်ၸပ်းၵၼ်သမ်ႉပဵၼ်ၶုၼ်ႁေႃၶမ်းၼႃႇ ပဵၼ်ၶုၼ်ႁေႃၶမ်း။ ၶုၼ်ႁေႃၶမ်းၼႆႉ ပွင်ႇဝႃႈ မီးဢမ်ႇၼၢတ်ႈ မီးပႃႇရမီႇၼႃႇ ပေႃးလႆႈငိုၼ်းၵေႃႈလႆႈၼမ် ပေႃးလႆႈငိုၼ်းၵေႃႈလႆႈၼမ် ပေႃးႁဵတ်းသင်ၵေႃႈ ၸႂ်ထိုင်ၼႃႇ ၸႂ်ထိုင် ၸႂ်ႁတ်း ၸႂ်ႁၢၼ် ၸႂ်ထိုင်တႄႉတႄႉ ၼႆႉ 98 89 ပဵၼ်ၶုၼ်ႁေႃၶမ်း။ 9 ၼႆႉသမ်ႉပၼ်ၽွၼ်းလီ ဝႆးၼႃႇ လွင်ႈဝႆး ဝႆးလိူဝ်ၵဝ်ႇသၢမ်ပုၼ်ႈ ႁဵတ်းသင်ၵေႃႈလီလိူဝ်ၵဝ်ႇ တႄႉတႄႉဝႃႈဝႃႈ ၼႆႉပဵၼ် 9။ ပေႃးဝႃႈ 89 98 တႄႉ တိုၼ်းလီၵူႈတီႈၼႃႇ။ 89 98 ၼႆႉ ပိူၼ်ႈတိုၼ်းလီ မၼ်းပဵၼ်တူဝ်ၼပ်ႉ မီးငိုၼ်းၼမ် ပေႃးလႆႈၵေႃႈလႆႈငိုၼ်းၼမ် ယဝ်ႉၵေႃႈ ၸႂ်ထိုင်ၼႃႇ ပဵၼ်ၵူၼ်းၸႂ်ထိုင် ယဝ်ႉၵေႃႈ ၵႂႃႇထႅင်ႈတူဝ် 7 ၼႃႇ။ တူဝ် 7 ၼႆႉပဵၼ်ၵူၼ်းၵႆႉၼႃႇ တူဝ် 7 ၼႆႉပဵၼ်ၵူၼ်းၵႆႉ လွင်ႈၵၢၼ်ၼၵ်းၵၢၼ်ဝဝ် ၵၢၼ်ယၢပ်ႇၵၢၼ်ႁိူဝ်ႉ ၵၢၼ်ဝူၺ်ႇၵၢၼ်ၶႅမ်ႉ မၼ်းတိုၼ်းႁဵတ်းၵူႈမဵဝ်း 7 ၼႆႉၼႃႇ။ 7 ၼႆႉပွင်ႇဝႃႈ တၢင်းၵႆႉ။ ၵမ်းၼႆႉသမ်ႉ ပဵၼ်ၵူၼ်းၶတ်းၸႂ်ၼႃႇ ႁဵတ်းသင်ၵေႃႈႁဵတ်း ၸဵၼ်းၸႃး ႁဵတ်းၶႅမ်ႉၶႅမ်ႉလႅပ်ႈလႅပ်ႈ မီးပၵ်းမီးပိူင် မီးပၵ်းပိူင်လီၼႃႇ။ ၵမ်းၼႆႉသမ်ႉၵႂႃႇၺႃးတူဝ် 8 78 87 ၸႂ်ၵႂၢင်ႈ မိူၼ်ၼင်ႇၼမ်ႉပၢင်ႇလၢႆႇၼႃႇ ၸႂ်ၵႂၢင်ႈ။ ၵူၼ်းဢၼ်ႁဵတ်းၵၢၼ်မိူင်းၶဝ် တူဝ်တႅၼ်းၵူၼ်းမိူင်း ပိူၼ်ႈဝႃႈ ၽွင်းတႅၼ်း ၽွင်းတႅၼ်းၼႃႇ ၽွင်းတႅၼ်းၼႂ်းသၽႃး ၽွင်းတႅၼ်းၵူၼ်းမိူင်း ၽွင်းတႅၼ်းတၢင်တူဝ်ဝၢၼ်ႈမိူင်း တၢင်တူဝ်မုၵ်ႉၸုမ်း ၸိူဝ်းၼႆႉ ပိူၼ်ႈၸႂ်ႉ 78 87 ပဵၼ်ၵူၼ်းၸႂ်ၵႂၢင်ႈ ယဝ်ႉၵေႃႈပဵၼ်ၵူၼ်းမီးပၢႆးဝူၼ်ႉသုင်ၼႃႇ ပဵၼ်ၵူၼ်းၸႂ်ၵႂၢင်ႈ ၸႂ်ယဵၼ်ၸႂ်ယၢဝ်း လႄႈၵေႃႈႁတ်းႁၢၼ် လႄႈၵေႃႈမၼ်ႈၵိုမ်း တၢင်းဝူၼ်ႉၶဝ် ပေႃးမီးငိုၼ်းၵေႃႈမီးၼမ် ႁဵတ်းၵၢၼ်ၵေႃႈၵႆႉ ႁဵတ်းၵၢၼ်ၵေႃႈၵျႃႉ ထိုင်လိၼ်ထိုင်ၾႃႉ ၵႂႃႇတၢင်းလႂ်ၵေႃႈထိုင် ထိုင်တီႈထိုင်လႅၼ်ၼႃႇ ထိုင်တီႈထိုင်လႅၼ်။ ၵမ်းၼႆႉသမ်ႉ 789 ၼႆႉ ပေႃးၵႂႃႇၺႃး 9 ၽွၼ်းလီမၼ်းသမ်ႉ တူဝ်းတွၼ်းမႃးထႅင်ႈ သၢမ်ပုၼ်ႈၼႃႇ သၢမ်ပုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈလီမၼ်းတူဝ်းမႃးထႅင်ႈသၢမ်ပုၼ်ႈ။ ယဝ်ႉၵေႃႈ 789 ၼႆႉပဵၼ်တူဝ်ၼပ်ႉၼၵႃး ပေႃးၽႂ်ၸႂ်ႉၵေႃႈပဵၼ်ၵူၼ်းမီးငိုၼ်းၼႃႇ။ ယဝ်ႉၵေႃႈ 289 ပဵၼ်တူဝ်ၼပ်ႉၼူၵ်ႉႁၢင်ႇသႃႇၼႃႇ လႆႈဝႃႈမီးငိုၼ်း မီးၶမ်းမိူၼ်ၵၼ်။ ၼၵႃးၼႆႉမီးၼမ်လိူဝ်ၼူၵ်ႉႁၢင်ႇသႃႇ ၶဝ်သွင်ၵေႃႉၼႆႉ ပဵၼ်ၵူၼ်းမီးငိုၼ်းမိူၼ်ၵၼ်။ 789 ၵေႃႈမီးငိုၼ်း 289 ၵေႃႈမီးငိုၼ်း။ ၵမ်းၼႆႉလုင်းသြႃႇတႅမ်ႈထႅင်ႈ 7899 ဢၼ်ၼႆႉသမ်ႉ ႁၼ်ၽူၼ်ဝႆးၼႃႇ ႁၼ်ၽူၼ်ဝႆး။ ပေႃးႁဵတ်းသင်ၵေႃႈ ႁၼ်ဢၵျူဝ်းဝႆး ႁၼ်ၽွၼ်းလီမၼ်းဝႆးၼႃႇ။ ပေႃးပဵၼ်ၵူၼ်းၵႃႉၼႆၵေႃႈ ၵႃႉၶၢႆလီၼႃႇ။ ပေႃးပဵၼ်ၵူၼ်းႁဵတ်းၵၢၼ်ၼႆၵေႃႈ ၵၢၼ်ငၢၼ်းၸဝ်ႈၵဝ်ႇၼၼ်ႉ မီးတၢင်းၶိုၼ်ႈယႂ်ႇမႂ်ႇသုင် ၽႂ်းလီ တၼ်းၸႂ်လီ လႅတ်းလီ ၸိူင်ႉၼႆ 7899 ၼေႃႈ။ ၼႆႉပဵၼ်ၽွၼ်းလီ 7899 ၼႃႇ။ ယဝ်ႉၵေႃႈလုင်းသြႃႇ တႅမ်ႈဝႆႉထႅင်ႈ 363 ၼႃႇ။ 363 ၼႆႉသမ်ႉ ငိုၼ်းဝႆး ငိုၼ်းလႅတ်း ငိုၼ်းၼမ်ၼႃႇ။ ပေႃးၽႂ်မီး 363 ၼႆႉ လႆႈငိုၼ်းလႅတ်း လႆႈငိုၼ်းဝႆး လႆႈငိုၼ်းၼမ် တၼ်းၸႂ် တၢင်းႁၵ်ႉလီ ငိုၼ်းလီၼႃႇ။ ၵမ်းၼႆႉတႅမ်ႈဝႆႉထႅင်ႈ 656 ၼႃႇ။ 656 ၼႆႉသမ်ႉ ပူၼ်ႉတၢင်းၽၢၼ်ၼႆဝႃႈ။ ပေႃးၽႂ်မီး 656 ၼႆႉ ပူၼ်ႉတၢင်းၽၢၼ်ၼႃႇ။ ယဝ်ႉၵေႃႈၽႂ်မီးထႅင်ႈ 699 ၼႃႇ။ 699 ၼႆႉ ငိုၼ်းၼႆႉ ၸၢႆႇၵႂႃႇၵေႃႈမႃးၶိုၼ်း ၸၢႆႇၵႂႃႇၵေႃႈ မႃးၶိုၼ်း။ 699 ၼႆႉ ငိုၼ်း ပဵၼ်ငိုၼ်းဢၼ်လူဝ်ႇ ၶၢႆၵူႈဝၼ်း သိုဝ်ႉၵူႈဝၼ်း ၸၢႆႇၵူႈဝၼ်း ၶၢႆၵူႈဝၼ်း ၵႃႉၵူႈဝၼ်း ၸၢႆႇၵူႈဝၼ်း ႁဵတ်းၼႆ ပဵၼ်ငိုၼ်းၸိူင်ႉၼၼ်ၼႃႇ 699 ၼႆႉၼႃႇ။ 3663 ၵေႃႈ မိူၼ်ၵၼ်ၵႂႃႇယဝ်ႉၼႃႇ။ 363 ၵေႃႈ ပဵၼ်ငိုၼ်းဢၼ် သိုဝ်ႉၶၢႆၵူႈဝၼ်း။ ၵမ်းၼႆႉသမ်ႉ ထႅင်ႈဢၼ်ၼိုင်ႈ ဢၼ်ၼႆႉသမ်ႉ ငိုၼ်းလႆႈမႃးၵမ်ႈၼမ်။ ဢၼ်ၼႆႉပဵၼ် 628 ၼႃႇ။ 628 ၼႆႉ လႆႈမႃးၵေႃႈ လႆႈမႃးၵမ်ႈၼမ်။ တူဝ်ၼပ်ႉ 628၊ 328၊ 428 ၸိူဝ်းၼႆႉ၊ 782 ၸိူဝ်းၼႆႉ မႃးငိုၼ်းၼမ်ၼႃႇ မႃးၵမ်ႈၼမ်။ ၼႆႉ မိူဝ်ႈၼႆႉ ဢဝ်မႃးပၼ် ႁၢင်ႈႁႅၼ်းမႃးၵႃႈၼႆႉၶႃႈ။ မိူဝ်ႈၼႆႉ ၸွင်ႇမီးၵူၼ်းထၢမ်မၢႆၽူင်းႁိုဝ် မိူဝ်ႈၼႆႉ လွမ်တူၺ်းၵမ်း။ မိူၼ်ၵၼ်။ 0991175597 ဢၼ်ၼႆႉၸႂ်ႉလႆႈၶႃႈ။ 0633971517 ဢၼ်ၼႆႉၵေႃႈၸႂ်ႉလႆႈၶႃႈ။ 09792283916 ဢၼ်ၼႆႉလီၶႃႈ။ 16 ၼႆႉ ငိုၼ်းယူႇၶႃႈ။ ငိုၼ်းႁူၵ်း။ 0633262259 ဢၼ်ၼႆႉၵေႃႈလီၶႃႈ။ 0991789159 ဢၼ်ၼႆႉလီၶႃႈ။ လီတႄႉတႄႉၶႃႈ။ 0633971517 ဢၼ်ၼႆႉၵေႃႈလီၶႃႈ။ 0991175597 ဢၼ်ၼႆႉၵေႃႈလီၶႃႈ။ မိူဝ်ႈၼႆႉ 48 ၵေႃႉ 48 ၸဝ်ႈ 50 ၸဝ်ႈ ၼႃႇ ထၢမ်ၶဝ်ႈမႃးလႆႈၶႃႈ။ မိူဝ်ႈလဵဝ်ၼႆႉ ဢၼ်လူဝ်ႇလၢတ်ႈၵေႃႈ လၢတ်ႈၵႂႃႇယဝ်ႉ ၼႃႇ ဢၼ်လူဝ်ႇလၢတ်ႈၵေႃႈလၢတ်ႈယဝ်ႉ။ ထၢမ်ၶဝ်ႈမႃးလႆႈၶႃႈ။ ၶႂ်ႈထၢမ်တူၺ်းမၢႆၽူင်းၵေႃႈ 0991175597 ဢၼ်ၼၼ်ႉလီၶႃႈ ၼႃႇ။ မီးပီႈၼွင်ႉမိူင်းတႆးထၢမ်မႃး တူဝ်ၼပ်ႉ 8 ၼႆႉ ပေႃးၸႂ်ႉ မၼ်းပဵၼ်ၸိူင်ႉႁိုဝ်ၼႆဝႃႇ။ တူဝ်ၼပ်ႉ 8 ၼႆႉ ပေႃးသြႃႇတေလၢတ်ႈၼႆသေ မီးႁႄႉသၢမ်တူဝ်ၼိုင်ႈၶႅၼ်းလီဢႃႉ ၼႃႇ။ တူဝ်ၼပ်ႉ 8 ၼႆႉ လီၼႃႇ။ ဢၼ်ပိူၼ်ႈဝႃႈ တူဝ်ၼပ်ႉ 8 ၼႆႉ ပေႃးၵိၼ် ဢမ်ႇၸႂ်ႈ ပေႃးမီးၼမ်ၼႆ မၵ်ႉလဝ်ႈဢိူဝ်ႈၼႆ မၼ်းၸႂ်ႈ။ ၵူၼ်းမၢင်ၵေႃႉၼႆႉ ၶဝ်တိုၼ်းမၵ်ႉလဝ်ႈၶႃႈ။ တီႈဝၢၼ်ႈႁဝ်းၶႃႈၼႆႉ မီးၵေႃႉ မိူဝ်ႈၵေႃႉလဵၵ်ႉၼႆႉ ပဵၼ်လုၵ်ႈၵျွင်း၊ ပေႃႈၶဝ်မႄႈၶဝ်ၼႆႉ ပဵၼ်ၵူၼ်းဝႃႈလႆႈပွင်ပဵၼ် သူင်ႇၶဝ်ၵႂႃႇႁဵၼ်းလိၵ်ႈလၢႆး တီႈမိူင်းပိူၼ်ႈ ယဝ်ႉၵျွင်းႁႂ်ႈမႃး ပိူၼ်ႈႁွင်ႉဝႃႈ ဢွင်ႇတၵ်ႉၵသူဝ်ႇၼႆႉ မိူင်းႁဝ်း။ ၽိူဝ်ႇဢွင်ႇမႃးႁိူၼ်းၼၼ်ႉၼႆႉ မၼ်းပဵၼ်ၶီႈလဝ်ႈၶႃႈၼႃႇ မဝ်း ပေႃးမိူင်းလႅင်းတေႃႇလပ်းသိင်ႇ မိူင်းလႅင်းတေႃႇလပ်းသိင်ႇ မၼ်းမဝ်းတႃႇသေႇၶႃႈ ၵူၼ်းၵေႃႉၼႆႉၼႃႇ။ ပေႃးပဵၼ်တႆးၼႆႉ ႁၼ်မၼ်းၵေႃႈ ပိူၼ်ႈဝႃႈ ၶီႈလဝ်ႈ ပိူၼ်ႈဝႃႈၼႆၵူၺ်း။ လွၼ်ႉၵူၼ်းလူင် ပိူၼ်ႈဝႃႈ ၶီႈလဝ်ႈၵူၺ်း ၶွင်မၼ်းၼင်ႇမဝ်းလဝ်ႈႁေၵေႃႈ ပေႃးၵႂႃႇၸမ်ယၢၼ်ႁေ ဝၢင်းၼႆ ဢၢႆလဝ်ႈၼႆ ပေႃးယိၼ်းၼႃႇ ၼႃႇ။ တႄႇဝႃႈ ပေႃးပဵၼ်ၵူၼ်းတၢင်ႇၶိူဝ်းတႄႉ ပိူၼ်ႈၵေႃႈယုၵ်ႉမိုဝ်းဝႆႈၼေႃႈ ၼႃႇ။ ပေႃးပဵၼ်တႆးတႄႉ ၽႂ်ဝႆႈ ၶွင်မၼ်းပဵၼ်ၵူၼ်းၶီႈလဝ်ႈ ၼၼ်ႉၶႃႈ။ ဢၼ်ၼႆႉ မိူဝ်ႈႁဝ်းၶႃႈၵေႃႉလဵၵ်ႉ ႁဝ်းၶႃႈႁၼ် ဢမ်ႇမီးတူဝ်ပႅတ်ႇၵေႃႈ မၼ်းၵိၼ်လဝ်ႈယဝ်ႉ ၵူၼ်းမၢင်ၵေႃႉ မၼ်းတိုၼ်းမၵ်ႉလဝ်ႈ ၼႃႇ။ ဢၼ်ဝႃႈၵိၼ်လဝ်ႈႁိုဝ် ဢမ်ႇၵိၼ်လဝ်ႈႁိုဝ်ၼႆႉ မၼ်းပဵၼ်ဢၵျၢင်ႉၵူၼ်းႁဝ်းၵူၺ်း။ ဢမ်ႇမီးပႅတ်ႇသေတူဝ်ၵေႃႈ ပေႃးမဵဝ်းမၵ်ႉလဝ်ႈၼႆ ၶဝ်တိုၼ်းမၵ်ႉ။ မီးပႅတ်ႇပဵၼ် 10 တူဝ်ၵေႃႈ ပေႃးမဵဝ်းဢမ်ႇၵိၼ် ၶဝ်တိုၼ်းဢမ်ႇၵိၼ် ၼႃႇ။ လုင်းသြႃႇႁၼ်သထေး တီႈမိူင်းထႆးၼႆႉ ဢၼ်ပိူၼ်ႈႁဵတ်းႁူင်းငၢၼ်း ဢၼ်ပိူၼ်ႈႁဵတ်း ဢၼ်မဵဝ်းပိူၼ်ႈႁဵတ်းႁိူၼ်းၼႆႉၼႃႇ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ วัตถุก่อสร้าง ၼႆႉ။ တႄႇၵႂၢမ်းတႆးႁဝ်းတႄႉဝႃႈ လဵၵ်းသဵၼ်ႈ လဵၵ်းၵူႈမဵဝ်း ဢၼ်ပိူၼ်ႈဢဝ်ၵႂႃႇႁဵတ်းႁိူၼ်းၼႆႉ ၸဝ်ႈၶွင်ဢၼ်ပဵၼ်ၵုမ်ႇပၼီႇႁဵတ်းလဵၵ်းၼႆႉ မၼ်းမႃးတူၺ်းပေႇတၢင်ႇတီႈလုင်းသြႃႇ ယဝ်ႉၵေႃႈ လုင်းသြႃႇၵေႃႈ လႆႈတႆႈတဵၼ်းပၼ်မၼ်းၼႃႇ။ မၼ်းၵေႃႈဢဝ်ဝိူဝ်းမၼ်းပၼ်လုင်းသြႃႇ ဝႃႈ လုင်းသြႃႇ ဝိူဝ်းႁဝ်းၼႆႉ ပဵၼ်ၸိူင်ႉႁိုဝ်ၼႃႇ။ တူဝ်ပႅတ်ႇလၢႆလၢႆၶႃႈ တူဝ်ပႅတ်ႇလၢႆလၢႆ။ ၼႂ်း 10 တူဝ်ၼႆႉၼႃႇ ၼႂ်း 10 တူဝ်ၼႆႉ မီးသွင်တူဝ်လဵဝ်ၵူၺ်းၼႃႇ မီးသွင်တူဝ်လဵဝ်ၵူၺ်း။ လိူဝ်သေတၼ်ႉၼၼ်ႉ ပဵၼ်ပႅတ်ႇမူတ်း။ ႁဝ်းထၢမ်မၼ်းဝႃႈ ၸႂ်ႉမႃးလၢႆပီဢႃႉ မၼ်းဝႃႈ ႁူး တင်ႈတႄႇမိူဝ်ႈပၢၼ်မႄႈႁဝ်း ႁဝ်းၸႂ်ႉမႃးၸိူင်ႉၼႆ ၸႂ်ႉပဵၼ်လၵ်းဢႃႉ။ ပိူၼ်ႈထၢင်ႇမီးငိုၼ်းၼမ်ဝႃႈၼမ်ဢႃႉၼႃႇ။ ပိူၼ်ႈဝႃႈၼႆ ၵူၼ်းၼွၵ်ႈမိူင်းမႃးႁူမ်ႈဢလၢင်းမၼ်းၼႆႉ ႁဵင်လၢၼ်ႉ။ ၵူၼ်းၼွၵ်ႈမိူင်းၼႃႇ မႃးႁူမ်ႈဢလၢင်းမၼ်းၼႆႉ ႁဵင်လၢၼ်ႉ။ ပေႃးမၼ်းႁဵတ်းယဝ်ႉၼႆ မၼ်းၶိုၼ်းသူင်ႇၵႂႃႇၼွၵ်ႈမိူင်းၶႃႈ လဵၵ်းၼႆႉ လဵၵ်းဢၼ်ပိူၼ်ႈႁဵတ်းႁိူၼ်းၼၼ်ႉၼႃႇ ၼၼ်ႉၼႃႇ။ မၢင်ၵေႃႉၼႆႉ မႃးယွၼ်းပွင်းထႅင်ႈဝႃႈ ယွၼ်း မၼ်းမႃးတူၺ်းဝႃႈ ၸွင်ႇတေလီႁပ်ႉၼႆ မၼ်းဢဝ်ဝၼ်းၵိူတ်ႇႁေ ဢသၢၵ်ႈႁေ ၵူၼ်းၵေႃႉၼၼ်ႉဝႃႈ ၵေႃႉၼႆႉၼႆႉ မၼ်းတေမႃးပွင်းႁဝ်း 40 လၢၼ်ႉ ၸွင်ႇတေလီႁပ်ႉ ပေႃးႁဵတ်းၵေႃႉၸွင်ႇတေလီ မၼ်းဢဝ်ပီၵိူတ်ႇဝၼ်းၵိူတ်ႇမႃးၸူးလုင်းသြႃႇတူၺ်းၼႃႇ။ လုင်းသြႃႇၵေႃႈတူၺ်းပၼ်ၼႃႇ ပေႃးလီၵေႃႈဝႃႈလီ ပေႃးဢမ်ႇလီၵေႃႈဝႃႈဢမ်ႇလီ လုင်းသြႃႇလၢတ်ႈသိုဝ်ႈသိုဝ်ႈၼႃႇ။ ၼၼ်ႉၼႃႇ တူဝ်ၼပ်ႉပႅတ်ႇၼမ်ၸွင်ႇလီ ဢၼ်ဝႃႈၼၼ်ႉ လုင်းသြႃႇလၢတ်ႈၼႄသူယဝ်ႉ လီတႄႉတႄႉၼႃႇ။ ပႅတ်ႇၼမ်လီ လီၸႂ်မီးပဵၼ်သၢမ်တူဝ် ပေႃးသူၸဝ်ႈသိုဝ်ႉလႆႈ တီႈမိူင်းထႆးၼႆႉၵႃႈၼႃႇ ၽႂ်ဢမ်ႇတေႃႇသိုဝ်ႉလႆႈ ပႅတ်ႇသၢမ်တူဝ်ၵေႃႈၵႃႈ ၵဝ်ႈသၢမ်တူဝ်ၵေႃႈၵႃႈၼႃႇ။ ၵူၺ်းၵႃႈ ႁႂ်ႈယူႇမႅၼ်ႈတီႈၼႃႇ ႁႂ်ႈယူႇမႅၼ်ႈတီႈ ပေႃးမၼ်းဢမ်ႇမႅၼ်ႈတီႈၵေႃႈ ဢမ်ႇၵႃႈၵေႃႈ လူဝ်ႇလႆႈယူႇမႅၼ်ႈတီႈၶႃႈ လူဝ်ႇလႆႈယူႇမႅၼ်ႈတီႈၼႃႇ။ ပေႃးမႅၼ်ႈတီႈတႄႉ ပႅတ်ႇၼႆႉ သၢမ်တူဝ် သီႇတူဝ် ႁႃႈတူဝ် လႆႈတိၵ်းတိၵ်းဢႃႉၼႃႇ။ ၵူၺ်းၵႃႈ ယူႇႁႂ်ႈမႅၼ်ႈတီႈမၼ်း။ ၵဝ်ႈၵေႃႈမိူၼ်ၵၼ်ၼႃႇ ၵဝ်ႈၼႆႉ ပေႃးယူႇမႅၼ်ႈတီႈမၼ်းၼႆႉ ၵႃႈထူၼ်ႈဢႃႉ သၢမ်တူဝ်။ တႄႇဝႃႈ ပေႃးယူႇဢမ်ႇမႅၼ်ႈတီႈၵေႃႈ ဢမ်ႇၵႃႈၶႃႈၼႃႇ ၵဝ်ႈၵေႃႈဢမ်ႇၵႃႈ ပေႃးဢမ်ႇမႅၼ်ႈတီႈ မၼ်းမီးတီႈယူႇၶႃႈ မီးတီႈယူႇ။ မၼ်းမိူၼ်ၸိူင်ႉၼင်ႇ ၵူၼ်းဢၼ်ပိူၼ်ႈႁဵတ်းမၢၵ်ႇလေႃႉၵႃးၼၼ်ႉၼႃႇ မၢၵ်ႇလေႃႉၵႃးၼႆႉ မၢၵ်ႇတၢင်းၼႃႈမၼ်းယႂ်ႇ ဢမ်ႇၸႂ်ႈ မၢၵ်ႇတၢင်းလင်မၼ်းယႂ်ႇ မၢၵ်ႇတၢင်းၼႃႈမၼ်းလဵၵ်ႉ ႁဵတ်းၼႆၶႃႈၼေႃႈ။ မၢၵ်ႇတၢင်းၼႃႈ ဢဝ်ၵႂႃႇသႂ်ႇတၢင်းလင်ၵေႃႈ ဢမ်ႇလႆႈ၊ မၢၵ်ႇတၢင်းလင် ဢဝ်ၵႂႃႇသႂ်ႇတၢင်းၼႃႈၵေႃႈ ဢမ်ႇလႆႈၼႃႇ။ ၵႃးၼႆႉ ပေႃးဝႃႈ မၢၵ်ႇတၢင်းၼႃႈလဵၵ်ႉ မၢၵ်ႇတၢင်းလင်ယႂ်ႇ မၼ်းမိူၼ်ၼၼ်ၼႃႇ။ ဢၼ် မၢႆၽူင်းႁဝ်းၼႆႉၵေႃႈ ပေႃးပဵၼ်ၵူၼ်းႁူႉ ႁႂ်ႈဢဝ်သိုဝ်ႉၼႆႉ ၸင်ႇၵွႆႈမီးၽွၼ်းလီ။ ပေႃးၵူၼ်းဢမ်ႇႁူႉ သိုဝ်ႉႁေၵေႃႈ မၼ်းမီးၽွၼ်းလီ။ မၼ်းလူဝ်ႇႁႂ်ႈမႅၼ်ႈတီႈယူႇမၼ်းၼႃႇ၊ 8 ႁႂ်ႈမႅၼ်ႈတီႈယူႇမၼ်း၊ 9 ၵေႃႈ ႁႂ်ႈမႅၼ်ႈတီႈယူႇမၼ်း၊ မၼ်းၸင်ႇၵွႆႈပၼ်ၽွၼ်းလီ ၵူၼ်းၸႂ်ႉမၼ်းၶႃႈ။ ပေႃးၸႂ်ႉမၢႆၽူင်းၸိူဝ်းၼႆႉ မီးငိုၼ်းၼမ်၊ ပေႃးၸႂ်ႉမၢႆၽူင်းၸိူဝ်းၼႆႉ မီးငိုၼ်းၼမ်ၼႃႇ။ ပေႃးၽႂ်ၵေႃႈဝႃႈ ဢေႃႈ ပေႃးၸႂ်ႉမၢႆၽူင်းၸိူဝ်းၼႆႉ မီးငိုၼ်းၼမ်ဢေႃႈၼႃႇ။ ၵူၺ်းၵႃႈ ႁဝ်းလူဝ်ႇႁူႉဝႃႈ တီႈဝၢင်းမၼ်းၼႃႇ ဝၢင်းဝႆႉ ၸွင်ႇမၼ်းမႅၼ်ႈၼႃႇ၊ ၸွင်ႇမၼ်းမႅၼ်ႈတီႈမၼ်းႁႃႉၼႃႇ။ မၼ်းတေၼပ်ႉ တူဝ် လဝ်ႈ ရႃႇသႃႇ ၶျူၵ်ႉ သုၶၽၢပ်ႈ ၼီႈသိၼ် ၶႂၢမ်းရၵ်ႉ ၵၢၼ်ငိုၼ်း ၵၢၼ်ၸေႇရၸႃႇ ႁဵတ်းၼႆ။ ပေႃးတင်ႈၵႂၢမ်းတႆးႁဝ်းၵေႃႈ တူဝ်ႁဝ်း ၸွင်ႇမီးလၢပ်ႈ ပၢႆးယူႇလီၸွင်ႇလီ၊ ၸွင်ႇမီးငိုၼ်း ၶႂၢမ်းႁၵ်ႉ တၢင်းႁၵ်ႉၸွင်ႇလီ၊ ၵၢၼ်ၵႃႉၶၢႆၸွင်ႇလီ၊ ၵၢၼ်လၢတ်ႈၸႃၵပ်းသိုပ်ႇၸွင်ႇလီ၊ ၵၢၼ်ၽၢႆႇပိင်ႇၺႃႇၸွင်ႇလီ၊ ၵၢၼ်တၢင်းႁၵ်ႉၸွင်ႇလီ၊ မၼ်းတေလၢတ်ႈၼႄ ပဵၼ်တွၼ်ႈပဵၼ်တွၼ်ႈႁႂ်ႈၼႃႇ။ ႁဝ်းလူဝ်ႇႁႂ်ႈၵႂႃႇမႅၼ်ႈတီႈမႅၼ်ႈတၢင်းမၼ်း၊ ဝၢင်းႁႂ်ႈမႅၼ်ႈတီႈမၼ်းၼႃႇ။ ယဝ်ႉၵေႃႈ မီးသြႃႇၵေႃႉ သြႃႇထႆးၼႆႉ မၼ်းဝႃႈ မၢႆၼပ်ႉ တူဝ်ၼပ်ႉ ပေႃးႁဝ်းဝၢင်းမႅၼ်ႈတီႈမၼ်း တၢင်းႁၵ်ႉလီၼႃႇ၊ တၢင်းႁၵ်ႉလီ။ ပိူၼ်ႈဝႃႈ ႁၵ်ႉမူတ်းၸႂ်ၼႆဝႃႈ။ ပေႃးဝႃႈႁၵ်ႉၼႃႇၼႆ ၵႂၢမ်းထႆးၼႆႉဝႃႈ ႁၵ်ႉမူတ်းၸႂ်ၼႆ။ ပေႃးဝႃႈႁၵ်ႉၼႃႇၼႃႇ ၵူၼ်းတီႈႁၵ်ႉၵၼ်ၼႃႇ ႁၵ်ႉၵၼ်ၼႃႇ ႁၵ်ႉၵၼ်ၼႃႇ ဢၼ်ဝႃႈၼၼ်ႉ ၵႂၢမ်းထႆးၼႆႉ ၶဝ်ဝႃႈ ႁၵ်ႉမူတ်းၸႂ်ၼႆၶႃႈ။ ႁၵ်ႉမူတ်းဢႃႉ ႁၵ်ႉမူတ်းၸႂ်ၼႃႇ။ ၵူၺ်းၵႃႈ ပေႃးဢဝ်တူဝ်ၼပ်ႉၵႂႃႇ ပိၼ်ႈၽွၼ်းႁႂ်ႈပၼ်မၼ်းၼႃႇ၊ ပေႃးပိၼ်ႈၽွၼ်းမၼ်း ထႅင်ႈၵႂႃႇပွင်ႇဝႃႈ ၸႂ်မူတ်းႁၵ်ႉ ထႅင်ႈၼႆဝႃႈ။ ႁႄႇလူဝ်ႇၶႃႈ။ ဢေႃႈ ဝႆႉၵေႃႈ ယိၼ်းၼႃႇ။ 061 274 5311။ ဢၼ်မၼ်းပိူဝ်ႇၼႅတ်ႉႁိူၼ်းႁႃႉ။ ဢေႃႈ ၵႂႃႇလိူၵ်ႈ ဢၼ်ပိူဝ်ႇၸိူင်ႉၼႆၼႆႉ ပိူၼ်ႈၸႂ်ႉၶႃႈ။ ဢၼ်ပိူၼ်ႈဢဝ်ပဵၼ်ရႁတ်ႉလၢႆလၢႆၵူၺ်း။ ပီႈၼၢင်းၵေႃႈ ယႃႇပေထူဝ်းၶဝ်ႈ ယႃႇပေထူဝ်းဢွၵ်ႇၵေႃႈပေႃးယဝ်ႉ။ ၽႂ်ၵေႃႈဢမ်ႇႁူႉႁႂ်ႈၵေႃႉလူး၊ ပီႈၼၢင်းႁူႉၵေႃႉလဵဝ်ၵူၺ်း၊ ၽႂ်ဢမ်ႇႁူႉႁႂ်ႈၵေႃႉ ပိူၼ်ႈထူဝ်းမႃးႁႂ်ႈၵေႃႉ။ ယႃႇပေပၼ်ၽႂ်ႁူႉ ယႃႇပေပၼ်ၽႂ်ႁူႉၼႃႇ။ ႁူႉၵေႃႉလဵဝ်ၵူၺ်း။ ပေႃးႁဝ်းလူဝ်ႇၵႂႃႇၸၢႆႇ ပေႃးၵႂႃႇၸၢႆႇတီႈသုၼ် ႁဝ်းၵေႃႈဢဝ်ပိူဝ်ႇဢၼ်ၼႆႉၵႂႃႇလၢတ်ႈဝႃႈ ၶႃႈမႃးၸၢႆႇၵႃႈၼႅတ်ႉပိူဝ်ႇၼႆႉ ၼႆၵေႃႈ မီးတႄႉပေႃႇရိသတ်း ႁႂ်ႈတင်းပႃးၵေႃႉလဵဝ်ၵူၺ်းႁူႉ၊ ပေႃးလိူဝ်ၼၼ်ႉ ၽႂ်ဢမ်ႇႁူႉၵေႃႉ။ လႆႈယူႇ လႆႈယူႇ၊ ယႃႇပေထူဝ်းၶဝ်ႈ ယႃႇပေထူဝ်းဢွၵ်ႇ၊ ပိူၼ်ႈထူဝ်းမႃးၵေႃႈ ယႃႇပေႁပ်ႉၼႃႇ။ မၼ်းပဵၼ်လႆႈလူး။ ဢူဝ်း ပေႃးၵႂႃႇတီႈသုၼ်ၼၼ်ႉ မၢင်ပွၵ်ႈ ၶဝ်ဢမ်ႇလၢတ်ႈတေႃႇႁဝ်းလီလီ ဝႃႈၼႃႇ၊ ပေႃးဝႃႈ ၵူၼ်းၶၢႆၼၼ်ႉ ပဵၼ်လုၵ်ႈဢွၼ်ႇၼႆၼႃႇ၊ ၽၼၵ်ႉငၢၼ်း ပဵၼ်လုၵ်ႈဢွၼ်ႇၵၼ်ၼႃႇ။ ဢဝ် မၼ်းလိူၵ်ႈလႄႈ ပေႃးဢၼ်လီ ၶဝ်ၶၢႆၵိၼ်ၼႃႇ၊ မၼ်းမီးဢၼ်ထမ်ႇမတႃႇ ၸိူင်ႉၼႆၵူၺ်း တီႈတႄႉ။ ပေႃး ဢမ်ႇတိူဝ်ႉၽႂ်ၵေႃႈ ယႃႇပေလၢတ်ႈၽႂ်ၵူၺ်းလႄႈ ပိူၼ်ႈလၢတ်ႈ။ ပေႃႈသြႃႇတႄႉ ပေႃႈသြႃႇ မိူဝ်ႈၶဝ်မႃးတင်ႈမႂ်ႇ ပေႃႈသြႃႇသိုဝ်ႉဝႆႉႁင်းၵူၺ်းႁေၵေႃႈ ဢဝ်ပိူဝ်ႇပေႃႈသြႃႇသႂ်ႇလႄႈ ႁဝ်းဢမ်ႇဢဝ်ၶွင်ၶဝ်။ ႁဝ်းဢဝ်ပိူဝ်ႇ ႁဝ်းသိုဝ်ႉဝႆႉတၢင်းႁေ ႁဝ်းၵေႃႈယိုၼ်ႈပၼ်ၶဝ်ႁဵတ်းၼၼ်။ လႆႈဢေႃႈ လႆႈဢေႃႈ။ ပေႃးႁဝ်းသိုဝ်ႉဝႆႉတင်း ပေႃႈသြႃႇၼႆႉ သိုဝ်ႉဝႆႉတင်းၼႃႇ။ ပေႃးၶဝ်တင်ႈဢဝ်ႁႂ်ႈၼႆတႄႉ ပေႃးၶဝ်တင်ႈႁႂ်ႈၼႆၵေႃႈယဝ်ႉဢႃႈ ယႃႇၸႂ်ႉၵႂႃႇၼၼ်ႉၼႃႇ ယႃႇပေလၢတ်ႈၽႂ် ယႃႇပေပၼ်ပိူၼ်ႈႁူႉၵေႃႈယဝ်ႉဢႃႈ ပိူၼ်ႈႁူႉၵေႃႈ ၽႂ်ၵေႃႈၸၢင်ႈထူဝ်းမႃးလူးၼႃႇ။ ပေႃးၸႂ်ႉသွင်ၶိူင်ႈ ၸႂ်ႉၽူင်းသွင်ဢၼ် ၽူင်းတႃႇဢၼ်ၼိုင်ႈၵေႃႈ ဝႆႉသိမ်းဢၼ်တီႈၼႅတ်ႉၼၼ်ႉၼႃႇ ထႅင်ႈဢၼ်တႃႇလူဝ်ႇထူဝ်းၶဝ်ႈထူဝ်းဢွၵ်ႇ ႁႂ်ႈၸႂ်ႉထႅင်ႈၶိူင်ႈႁႂ်ႈၼႆ။ ႁဵတ်းၼၼ်ၼႃႇ။ ၶႃႈ ၸူမ်းၶႃႈ မႂ်ႇသုင်ၶႃႈ ဢေႃႈၶႃႈ။ ၼႃႇ ပေႃႈသြႃႇလၢတ်ႈဝႃႈ မီးၵူၼ်းတီႈမိူင်းတႆးထၢမ်မႃးဝႃႈ ဝိူဝ်းတီႈမိူင်းတႆးၼႆႉ ၶႃႈႁဝ်းယူႇတီႈမူႇၸေႊၼႃႇ မိူင်းမၢဝ်း တၢင်းမူႇၸေႊ ၼမ်ႉၶမ်း မိူင်းမၢဝ်းပုၼ်ႉ ဝႃႈ ၵဝ်ႈၵေႃႈၼမ်ၼႃႇၶႃႈ ၵႂႃႇသိုဝ်ႉမႃး ၵဝ်ႈမီးသၢမ်တူဝ် ပႅတ်ႇၵေႃႈၼမ်ၼႃႇ ပႅတ်ႇမီးသၢမ်တူဝ် ၸွင်ႇလီၼႆဝႃႈ။ လုင်းသြႃႇဝႃႈ ၼၼ်ႉၼႃႇလီ ဝိူဝ်းၼႆႉ ၼိုင်ႈယႂ်ႇၼိုင်ႈလီၼႃႇ ဝိူဝ်းၼႆႉ ၼိုင်ႈယႂ်ႇၼိုင်ႈလီ ပေႃးဝႃႈ ၵူႈတူဝ် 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 ပွင်ၵၼ်လႆႈ 81 ၼႃႇ ဝိူဝ်းၼႆႉၼႃႇ ဢၼ်ၼၼ်ႉပဵၼ်ထီႉၼိုင်ႈဢႃႈ။ ၵူႈတူဝ် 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 ပွင်ၵၼ်လႆႈ 81 ပဵၼ်ထီႉၼိုင်ႈဢႃႈ ဝိူဝ်းၼႆႉ။ ၵူႈတူဝ် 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 ပွင်ၵၼ်လႆႈ 78 ၵေႃႈပဵၼ်ထီႉၼိုင်ႈဢႃႈ ၼႃႇ။ ၼိုင်ႈယႂ်ႇၼိုင်ႈလီ မၼ်းမိူၼ်ၵူၼ်းၵႂႃႇသိုဝ်ႉၵႃးၼၼ်ႉ။ ႁႄႇလူဝ်ႇၶႃႈ။ 0645652708 ၼေႃႈ။ ၸႂ်ႉဢမ်ႇလႆႈၶႃႈ ပဵၼ်ယေႃးၵႃႇ 708 ဢမ်ႇလႆႈ ဢမ်ႇလႆႈ။ ပေႃးၵႂႃႇသိုဝ်ႉမႂ်ႇၼႆ ဢဝ်သုၼ်တူဝ်လဵဝ်ၵူၺ်းၼႃႇ။ လိူဝ်မႃးသိုဝ်ႉတီႈပေႃႈသြႃႇၵေႃႈ ပေႃႈသြႃႇၶၢႆဢေႃႈ။ ယူႇမႄႈသၢႆၵေႃႈ ပေႃႈသြႃႇၵေႃႈ သူင်ႇပၢႆသၼီးပၼ်လႆႈဢေႃႈ။ ဢေႃႈၶႃႈ။ ပႆႇလီၶႃႈ။ လီ ပႆႇလီၶႃႈ။ ၸႂ်ႈ ပႆႇလႆႈၶႃႈ ပႆႇလႆႈၶႃႈ။ ၵေႃႈႁႃတူၺ်းလႄႈ ပေႃးတွင်းမႄႈသၢႆ တွင်းပိူၼ်ႈပၼ်ၽုၺ်ႇၵၢတ်ႇႁႃႉ တွင်းလီလႆႈႁႃႉ။ လီလႆႈၵေႃႈ ၵႂႃႇႁႃတူၺ်းလႄႈၼႃႇ။ ပေႃးၵႂႃႇႁွတ်ႈ ပေႃးၺႃးသုၼ်တူဝ်လဵဝ် ဢၼ်တီႈမီးသုၼ်တူဝ်လဵဝ်ႁေ ပေႃးၵဵဝ်ႇၵေႃႈ ထူဝ်းမႃးထၢမ်ပေႃႈသြႃႇဝႃႈ ဢၼ်ၼႆႉတွင်းလီၼႆၵေႃႈလႆႈယူႇၼႃႇ။ ၵေႃႈၶႃႈ ၵႃႈလီတူၺ်းၼႃႇ ၼႃႇ။ ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈ။ မီးၶႃႈ။ ပေႃးၸႂ်ႉၸိူင်ႉၼႆတႄႉ မၼ်းတုၵ်ႉၶတႄႉတႄႉၵေႃႈ မၼ်းမီးလႆႈၶႃႈၼေႃႈ။ ၶႃႈမႄႈ သုၼ်ၼိုင်ႈၵေႃႈ 085 87 ၼမ်ၼႃႇလႄႈ ပိူၼ်ႈဢဝ်သုၼ်တူဝ်လဵဝ်ၵူၺ်းၼႃႇ။ ၵႂႃႇသိုဝ်ႉမႂ်ႇ 5649 ၼႆႉလီ ပေႃးမၼ်းမီးသုၼ်ၼႆႉ တႄႉမီးသုၼ်ၼၼ်ႉၼႃႇၼေႃႈ။ ၵႂႃႇသိုဝ်ႉ ႁႂ်ႈသုၼ်မီးတူဝ်လဵဝ်။ သုၼ်ၼႆႉပဵၼ်ႁူးႁူဝ်ၼႃႇ မိူၼ်ၸိူင်ႉႁူးလဝ်ႈၼၼ်ႉၼႃႇ ပဵၼ်ႁူးႁူဝ်။ ၵႂႃႇႁႃသိုဝ်ႉမႂ်ႇလႄႈ။ ၶႃႈ ၶႃႈ မႂ်ႇသုင်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်။ ထူဝ်းလႆႈၶႃႈ ထူဝ်းလႆႈၶႃႈ။ ၶႃႈ။ ဢဝ်သိုဝ်ႉမိူဝ်းတႆးၵႃႈႁိူၼ်းၵူၺ်းၵေႃႈလႆႈလူးၼႃႇ။ ၶႃႈ ဢေႃႈၶႃႈ။ ဢၼ်တႅမ်ႈၶဝ်ႈၼႂ်းၾဵတ်ႉပုၵ်ႉၵေႃႈလႆႈ၊ တႅမ်ႈဢင်းၵိတ်ႉ တႅမ်ႈဝႃႈ ၶူးမိူင်းလီၼႆႉ ၶိုၼ်ႈၵမ်းလဵဝ်။ ဢေႃႈ ဢင်းၵိတ်ႉၶႃႈ ဢေႃႈ။ ၼႃႇ ပေႃႈမႄႈပီႈၼွင်ႉၶဝ် ၼိုင်ႈယႂ်ႇၼိုင်ႈလီ ၼိုင်ႈယႂ်ႇၼိုင်ႈလီ ၵူၺ်းၵႃႈ လူဝ်ႇလႆႈလီၵူႈတူဝ်ၼႃႇ။ ၼႂ်း 10 တူဝ် ႁႂ်ႈလီၵူႈတူဝ်၊ ၼႂ်း 11 တူဝ် ႁႂ်ႈလီၵူႈတူဝ်။ ပေႃးမိူင်းတႆးၼႆႉ မီး 11 တူဝ်၊ ပေႃးၼႂ်းမိူင်းထႆးၼႆႉ မီး 10 တူဝ်ၼႃႇ။ ပေႃးဝႃႈ လုင်းသြႃႇၶဝ်ႈၵႂႃႇတူၺ်း ပေႃးဝႃႈ ဢၼ်တူဝ်ၼပ်ႉ 81 ၼႆႉတႄႉ ဢၼ်ပွင်ၵၼ်တင်းမူတ်းလႆႈ 81 ၼႆႉ မၼ်းဢမ်ႇၶႂ်ႈမီးဝႃႈ။ ဢၼ်တူဝ်ၼပ်ႉ ဢၼ် 78 လိူဝ်ယူႇ 14 ဝိူဝ်းၵူၺ်း၊ လိူဝ်ယူႇ 14 ဢၼ်ၵူၺ်း။ မိူဝ်ႈၵွၼ်ႇၼႆႉ ဝိူဝ်းၸိူဝ်းၼႆႉ မီးပဵၼ် 200 ပၢႆဢႃႈ ဢၼ်ပွင်။ ပိူၼ်ႈသိုဝ်ႉၵႂႃႇ သိုဝ်ႉၵႂႃႇ သိုဝ်ႉၵႂႃႇ မိူဝ်ႈဝႃး မိူဝ်ႈသိုၼ်း လုင်းသြႃႇၶဝ်ႈၵႂႃႇတူၺ်းၼႆႉ ၵိုတ်းယူႇ 14 ၼႃႇ ဢၼ်ပႆႇၶၢႆၼႆႉ။ ဢၼ် 14 ၼႆႉ ၵႃႈၼႃႇဝႃႈ ၵႃႈၶၼ်ၵႃႈႁိုဝ်ၼႆ ၼိုင်ႈဢၼ်ၼႆႉ 60,000 ငိုၼ်းထႆးၼႃႇၼႃႇ၊ ၼိုင်ႈဢၼ်ၼႆႉ 60,000၊ 60,000 ၶိုၼ်ႈတၢင်းၼိူဝ်ၶႃႈဢေႃႈ ၼႃႇ။ ဢၼ်ၼႆႉ ဢၼ်ၶဝ်ႁႃၵၼ်ၼႆႉ ပွင်ၵၼ်တင်းမူတ်း မီး 78 ၼႃႇ၊ ပွင်ၵၼ်တင်းမူတ်း မီး 78၊ ပွင်ၵၼ်တင်းမူတ်း မီး 78၊ ပွင်ၵၼ်တင်းမူတ်း မီး 70 ပၢႆ။ တႄႇဝႃႈ ပေႃး 70 ပၢႆၼႆၵေႃႈ လႆႈဝႃႈ ၵူၼ်းသိုဝ်ႉၼမ် မၼ်းယႂ်ႇဢဝ်ၼၼ်ႉၼေႃႈ။ ၵမ်းၼႆႉ ပေႃးတူဝ်ႁူၵ်းၼႆႉ ၶဝ်သမ်ႉ 69 ၼႆႉ 69 ၼႆႉ ၵူၼ်းသိုဝ်ႉၼမ်လိူဝ်ပိူၼ်ႈၼႃႇ။ ပေႃးၶိုၼ်းပွင်ၵၼ်တင်းမူတ်းႁေလႄႈ လႆႈမႃး 63 ပေႃးၼႆ ဢၼ်ၼႆႉၵေႃႈ ၵူၼ်းသိုဝ်ႉၼမ်ၸႃႉၼႃႇ။ ပွင်ၵၼ်တင်းမူတ်းၼႃႇ လႆႈ 63။ ဢၼ်ၼႆႉ ၶဝ်ဝႃႈ တၢင်းႁၵ်ႉလီ ငိုၼ်းလီၼႆ ၶဝ်ၼႃႇ။ ယဝ်ႉၵေႃႈ ပေႃးဝႃႈ ပွင်ၵၼ်တင်းမူတ်း လႆႈ 54 ပေႃးၼႆ ပဵၼ်ၵူၼ်းပိင်ႇၺႃႇယႂ်ႇၼႃႇ။ ပွင်ၵၼ်တင်းမူတ်း လႆႈ 54 ပဵၼ်ၵူၼ်းမီးပိင်ႇၺႃႇယႂ်ႇ။ ပေႃးထႅင်ႈ ပွင်ၵၼ်တင်းမူတ်း လႆႈ 45 ဢၼ်ၼႆႉ ပိူၼ်ႈႁွင်ႉဝႃႈ ဝိူဝ်းၼၢင်းသုရသဝတီႇ ဝႃႈၼႆ။ ဢမ်ႇၵၢၼ်ႉၽႂ်ၼႆဝႃႈ ဢမ်ႇၵၢၼ်ႉၽႂ်ၼႃႇ ဢမ်ႇၵၢၼ်ႉၽႂ်။ လုင်းသြႃႇႁၼ်ၵူၼ်းဢၼ် မႄႈယိင်းဢၼ်ပဵၼ်သထေး ယိပ်းငိုၼ်းမွၵ်ႈ 6 လၢၼ်ႉ ထိုင် 6 လၢၼ်ႉ ထိုင် 8 လၢၼ်ႉ 9 လၢၼ်ႉၼႆ ႁၼ်လၢႆၵေႃႉ။ မႄႈယိင်းၼႃႇ ၵူၼ်းယိင်းဢၼ် ၸႂ်ႉမၢႆၽူင်း ပွင်ၵၼ်တင်းမူတ်းလႆႈ 45 ၼႆႉ ပဵၼ်တူဝ်ၼပ်ႉၵူၼ်းယိင်းတႄႉတႄႉၼႆႉ။ လုင်းသြႃႇႁၼ်ဝႃႈ လုင်းသြႃႇၵႂႃႇဢၢၼ်ႇတူၺ်းဢၵျူဝ်းၼႆႉ မၼ်းဝႃႈ တူဝ်ၼပ်ႉၼၢင်းသုရသဝတီႇၼႆဝႃႈ။ ဢေႈ ပွင်ႇဝႃႈႁင်ဢႃႈၼႆ ဢၵျွင်းဝႃႈ ပွင်ၵၼ်တင်းမူတ်း ၵူႈတူဝ် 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 လႆႈ 45 ၼႃႇ။ ယဝ်ႉၵေႃႈ ၼၢင်းယိင်းၼႆႉ ၶဝ်ၸႂ်ႉၸိူင်ႉၼႆၼႆႉ ၶဝ်ပဵၼ်သထေး။ ပေႃးဝႃႈပဵၼ်ၼၢင်းသုရသဝတီႇၼႆႉ ပဵၼ်မႄႈပိင်ႇၺႃႇသိ မႄႈတေႃႇသုရသဝတီႇ ၵူၼ်းမိူင်းမၢၼ်ႈ။ ပေႃးတီႈမိူင်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ မႄႈတေႃႇသုရသဝတီႇ။ တီႈမိူင်းမၢၼ်ႈၼႆႉ ၼမ်ၼႃႇ။ တီႈၵူၼ်းမၢၼ်ႈၶဝ်ၵေႃႈ ၵူၼ်းမၢၼ်ႈၶဝ် မိူင်းမၢၼ်ႈၶဝ် ၶဝ်ၵေႃႈၼပ်ႉထိုဝ်ၼႃႇ မႄႈတေႃႇသုရသဝတီႇၼႆႉၼႃႇ။ ၶဝ်ႁဵတ်းၶီႇၼူၵ်ႉႁၢင်ႇသႃႇ။ ၵူၺ်းၵႃႈ တီႈမိူင်းထႆးၼႆႉ ၶဝ်ႁဵတ်းၶီႇၼူၵ်ႉယုင်းၼႃႇ ၶီႇၼူၵ်ႉယုင်း။ ယဝ်ႉၵေႃႈ ၼင်ႈၼိူဝ်ၼူၵ်ႉယုင်း ယဝ်ႉၵေႃႈ လဵတ်းတိင်ႇ တီႈမိူင်းထႆးၼႃႇ။ တီႈမိူင်းမၢၼ်ႈသမ်ႉ ၶီႇၼူၵ်ႉႁၢင်ႇသႃႇ ယဝ်ႉၵေႃႈ ယိပ်းဝႆႉ လိၵ်ႈထမ်းတြႃး ႁဵတ်းၼႆ။ ဢၼ်မၼ်းပဵၼ်ပၵ်းၵီႇ မိူင်းၽႂ်မိူင်းမၼ်းၼၼ်ႉၼႃႇၼေႃႈ။ ပၵ်းၵီႇဢၼ်ပိူၼ်ႈတႅမ်ႈဢွၵ်ႇမႃးၼၼ်ႉၼႃႇ ပၵ်းၵီႇမိူင်းမၢၼ်ႈၵေႃႈ တႅမ်ႈၼူၵ်ႉႁၢင်ႇသႃႇႁႂ်ႈ မႄႈသုရသဝတီႇ ၼင်ႈဝႆႉၼိူဝ်ၼူၵ်ႉ ႁႂ်ႈၵေႃႈယိပ်းပပ်ႉလိၵ်ႈဝႆႉ တြႃးဝႆႉ ႁဵတ်းၼႆ။ ၶဝ်ဝႃႈလႆႈပဵၼ်ပိတၵၢတ်ႈသၢမ်ၵွင်ၼႃႇ။ ပေႃးဝႃႈ မၼ်းပဵၼ်ၵူၼ်းမီးပိၺ်ႇၺႃႇၼႆဝႃႈ မိူဝ်ႈပၢၼ်မိူဝ်ႈမီးမိူင်းၵူၼ်းၼႆႉၼႃႇ မႄႈတေႃႇသုရသဝတီႇၼႆႉ ယဝ်ႉ ၽြႃးၽိၵ်ႉၶၼဵတ်ႉ ယင်းလႆႈၵႂႃႇသွၼ်ပိၺ်ႇၺႃႇတီႈမၼ်းၼၢင်း။ ပေႃးလိူဝ်ႁဵတ်းၼၼ်တႄႉ ပိူၼ်ႈႁူမ် ပိူၼ်ႈလႄႇၵၼ်ၶႃႈၼႃႇ။ ၶႂ်ႈပွင်ၵၼ် ၶႂ်ႈလႆႈၵေႃႈလႆႈဢႃႉ ပိူၼ်ႈတိုၼ်းႁူမ်ၵၼ် ပိူၼ်ႈႁူမ်ဢဝ်ၵၼ် ဢမ်ႇႁူမ်ၸူမ်း ဢမ်ႇလႄႇၵၼ်ၸႂ်ႉ။ ဢၼ်ၶဝ်လႄႇၵၼ်ၸႂ်ႉၼၼ်ႉၼႆႉ မီးယူႇ ၵူၼ်းၵမ်ႈၽွင်ႈၼႃႇ ၵူၼ်းၵမ်ႈၽွင်ႈ ဢၼ်ၶဝ်လႄႇၵၼ်ၸႂ်ႉ။ ဢၼ်ၵူၼ်းဢၼ်လႄႇၵၼ်ၸႂ်ႉၼၼ်ႉ လုင်းသြႃႇၵႂႃႇလဵပ်ႈႁဵၼ်းမႃးယဝ်ႉ။ ၶဝ်မီးတၢင်းယုမ်ႇယမ်ဝႃႈ လီတၢင်းၼွၵ်ႈ လီတၢင်းၼႂ်းၼႆဝႃႈ။ ၶေႃႈၼႆႉ ၵႂၢမ်းၶေႃႈၼႆႉ တီႈၶဝ်လႄႇ ၶဝ်ၽင်ဝႆႉၼႂ်းႁူဝ်ၸႂ်ၶဝ်ဝႃႈ လီတၢင်းၼွၵ်ႈ လီတၢင်းၼႂ်းၼႃႇ ၵႂၢမ်းၶေႃႈၼႆႉ။ ပေႃးဝႃႈလီတၢင်းၼွၵ်ႈၼႆႉ ဢၼ်တႃႁဝ်းႁၼ်ၼႆဝႃႈ၊ ပေႃးလီတၢင်းၼႂ်းသမ်ႉ ၸူႉၵၼ်တင်းမူတ်း ပွင်းၵၼ်တင်းမူတ်း လႆႈမႃး 78 ၼႆၵေႃႈ ပဵၼ်ဢၼ်လီၼႆဝႃႈ။ ၵူႈတူဝ်ၵူႈတူဝ် ပွင်းၵၼ်တင်းမူတ်း လႆႈမႃး 63 ၼႆၵေႃႈ ပဵၼ်တူဝ်လီ။ ပွင်းၵၼ်တင်းမူတ်းလႆႈ 54 ၼႆၵေႃႈ ပဵၼ်တူဝ်လီ။ ပွင်းၵၼ်တင်းမူတ်းလႆႈ 45 ၼႆၵေႃႈ ပဵၼ်တူဝ်လီၼႃႇ။ ၵမ်းၼႆႉ ဢၼ်တၢၼ်ႇတၢၼ်ႇယႃႇယႃႇသမ်ႉၼႃႇ တၢၼ်ႇတၢၼ်ႇယႃႇယႃႇ ဢမ်ႇၼႃႇဢမ်ႇသႃႇ ၶဝ်သမ်ႉမီးထႅင်ႈတူဝ် ဢၼ်ၼၼ်ႉသမ်ႉ 59 ၼႃႇ ပွင်းၵၼ်တင်းမူတ်းလႆႈ 59 ဢၼ်ၼႆႉၵေႃႈ တၢၼ်ႇတၢၼ်ႇယႃႇယႃႇ ဢမ်ႇၼႃႇဢမ်ႇသႃႇ။ ယဝ်ႉၵေႃႈ ပွင်းၵၼ်တင်းမူတ်း သမ်ႉၶိုၼ်းၵႂႃႇလႆႈ 50 ဢၼ်ၼႆႉၵေႃႈ ဢမ်ႇၼႃႇဢမ်ႇသႃႇ။ ၶဝ်မီးတၢင်းယုမ်ႇယမ်ၸိူင်ႉၼၼ် ၵူၼ်းထႅင်ႈၸုမ်းၼႆႉ။ ၵူၺ်းၵႃႈ ဢၼ်ၼႆႉပဵၼ်ၸုမ်းလဵၵ်ႉၼႃႇ ဢၼ်ပဵၼ်ၵူၼ်းၸုမ်းယႂ်ႇ ၼႂ်းၵမ်ႇၽႃႇ ဢၼ်ပဵၼ်ၵူၼ်းသထေးၶဝ်ၸႂ်ႉ ဢၼ်ပိူၼ်ႈပဵၼ်ၵူၼ်းမၢၵ်ႈၵူၼ်းမီး ၵူၼ်းၸၼ်ႉသုင်ၶဝ်ၸႂ်ႉတႄႉ ပိူၼ်ႈဢမ်ႇပွင်း ပိူၼ်ႈဢမ်ႇပွင်း။ ၶႂ်ႈမီးၵႃႈၵေႃႈမီး ပိူၼ်ႈတိုၼ်းဢမ်ႇပွင်း။ ပိူၼ်ႈတူၺ်းႁႂ်ႈတူဝ်ယႂ်ႇၼမ်ၼမ်ၵူၺ်းၼႃႇ။ ဢၼ်မိူၼ်ၸိူင်ႉပီႈၼွင်ႉမိူင်းတႆးထၢမ်မႃးၼၼ်ႉၼႃႇ ပိူၼ်ႈတူၺ်းၸိူင်ႉၼၼ် ႁႂ်ႈမီးတူဝ်ၸဵတ်းၼမ်ၼမ် ႁႂ်ႈမီးတူဝ်ပႅတ်ႇၼမ်ၼမ် ႁႂ်ႈမီးတူဝ်ၵဝ်ႈၼမ်ၼမ်။ ပေႃးမီးၼႆ ၶဝ်သိုဝ်ႉတႄႉ သထေးၼႆႉ ပေႃးပဵၼ်သထေးလူင်ၼႆႉ ပေႃးပဵၼ်ယေးငိုၼ်း ပေႃးပဵၼ်ၶွမ်ႇပၼီႇၸိူဝ်းၼႆႉ ၶဝ်သိုဝ်ႉၸိူဝ်းၼႆႉၸႂ်ႉၶႃႈ။ တူဝ်လဵၵ်ႉတူဝ်လွၵ်ႉၼႆႉ ၶဝ်ဢမ်ႇသိုဝ်ႉ ၶဝ်ဢမ်ႇသိုဝ်ႉတူဝ်လဵၵ်ႉတူဝ်လွၵ်ႉၼႆႉ ၶဝ်တိုၼ်းတူၺ်း ၶဝ်တိုၼ်းယိပ်းၵမ်းလဵဝ် တူဝ်လဵၵ်ႉတူဝ်လွၵ်ႉ။ မၼ်းမိူၼ်ႁိုဝ်ၼႆ ပီႈၼွင်ႉတႆးႁဝ်း ၽူႈထွမ်ႇငိၼ်းႁဝ်းၶဝ် တင်ႈသတိႁႂ်ႈထွမ်ႇတူၺ်းၼႃႇ။ လုင်းသြႃႇတေလၢတ်ႈၼႄသူၸဝ်ႈ ဢၼ်တႅၵ်ႈမၼ်း ၵႆႇၼႆႉ ပိူၼ်ႈႁွင်ႉဝႃႈ ၵႆႇဢႅၵ်ႇ ၵႆႇတေႃႇ ၵႆႇၸႄႉ ၼႆႉၼႃႇ လဵၵ်ႉႁႂ်ႈပိူၼ်ႈၼႃႇ။ ပိူၼ်ႈဢဝ်သင် ၵႆႇၸိူဝ်းၼႆႉၼႆႉ ပိူၼ်ႈလဵင်ႉတၢင်းႁၢင်ႈလီ၊ ၶႆႇၵေႃႈလဵၵ်ႉ တူဝ်ၵေႃႈလဵၵ်ႉ ၵိၼ်ၼႆႉ ဢမ်ႇပေႃးၵိၼ်။ ပိူၼ်ႈလဵင်ႉၵႆႇႁၢင်ႈၼႆႉ ပိူၼ်ႈလဵင်ႉၵႆႇတူဝ်ယႂ်ႇယႂ်ႇ ၵႆႇသူၺ်ႇတၢင်းၵႃးၼႆဝႃႇ၊ ၵႆႇတူဝ်ယႂ်ႇလိူဝ်ပိူၼ်ႈၼႆႉ ၵႆႇသူၺ်ႇတၢင်းၵႃး။ မၼ်းတူဝ်ယႂ်ႇၼႃႇ ၵႆႇသူၺ်ႇတၢင်းၵႃးၼႆႉ မၼ်းပဵၼ်ၵႆႇ ဢုၺ်ႉဢုၺ်ႉ ပုၵ်းတလုၵ်း ဢူဝ်းလူဝ်း တူဝ်ၼိုင်ႈၼႆႉ မီးပဵၼ်လၢႆၸွႆႉ ၵႆႇသူၺ်ႇတၢင်းၵႃးၼႆႉ။ လႄႈၵေႃႈ ၵႆႇဢၼ်ပိူၼ်ႈလဵင်ႉထႅင်ႈမဵဝ်းသမ်ႉ ၵႆႇတေႃႇ ၶၢင်ယၢဝ်း ပိူၼ်ႈလဵင်ႉႁႅဝ်ၵေႃႈ ၵႂႃႇတေႃႇၵၼ်ၼႃႇ ၵႆႇတေႃႇလူင်ၼၼ်ႉ ၵႆႇတေႃႇၶႃယၢဝ်းၼၼ်ႉ။ ပေႃးပဵၼ်ၵႆႇတေႃႇဢွၼ်ႇၼႆႉ ပိူၼ်ႈဢဝ်တေႃႇၵႆႇထိူၼ်ႇၼၼ်ႉတႄႉ ပိူၼ်ႈလဵင်ႉၼႃႇ မၼ်းမီးၵႃႈၶၼ်။ ဢၼ်ပိူၼ်ႈလဵင်ႉႁႂ်ႈမီးၵႃႈၶၼ်ၼႆႉ ပဵၼ်ၵႆႇၶႃယၢဝ်းၼၼ်ႉၼႃႇ ၵႆႇတေႃႇၸိူဝ်းၼၼ်ႉတႄႉလဵင်ႉ။ ယဝ်ႉ ၵႆႇထႅင်ႈမဵဝ်း မၼ်းၶႆႇပၼ်ၵူႈဝၼ်း ၵူႈဝၼ်း ၵူႈဝၼ်း ၵူႈဝၼ်းၼႃႇ ၶႆႇတႄႉတႄႉ တေႃႇထိုင်ပေႃးတၢႆ ၶႆႇတႄႉ ၼၼ်ႉပိူၼ်ႈႁွင်ႉၵႆႇၶႆႇ။ ၼႆႉ တူၺ်းၼႆႉၶႃႈလႄႈ ဢၼ်ၼႆႉ လုင်းသြႃႇလၢတ်ႈၼႄတူဝ်ယၢင်ႇၼႃႇ လၢတ်ႈၼႄဢထိပ်ႉပႄႇ လၢတ်ႈၼႄဢၼ်တႅၵ်ႈ။ မဵဝ်းတူဝ်လဵၵ်ႉၼႆႉ ပိူၼ်ႈတိုၼ်းၸႂ်ႉဢၼ်ဝႃႈၼၼ်ႉ ဢထိပ်ႉပႄႇ ပွင်ႇဝႃႈၼၼ်ၼႃႇ။ ၵူၼ်းႁဝ်းၶႃႈၼႆႉ ပေႃးၶႂ်ႈမီးငိုၼ်းၼႆႉ တူဝ်ပိူဝ်းထူဝ်းရသပ်း တူဝ်လဵၵ်ႉလဵၵ်ႉၼႆႉ ယႃႇပေသိုဝ်ႉ။ တူဝ်သွင် တူဝ်သၢမ် ဝႄႈႁေ ၵႂႃႇဝႆႉပၼ်ၵူၼ်းယိင်းၶဝ်ၸႂ်ႉၵူၺ်း။ ပေႃးၵူၼ်းၸၢႆးၼႆႉ လူဝ်ႇလႆႈၸႂ်ႉတူဝ် 9 ၼမ်ၼမ် 8 ၼမ်ၼမ် 7 ၼမ်ၼမ် ၼႃႇ။ ဢဝ်ၵႃႈၼႆႉလႄႈ ဢဝ်တင်ႈတႄႇ 7 ၼမ်ၼမ် 8 ၼမ်ၼမ် 9 ၼမ်ၼမ်ႁေ ၶႂ်ႈပဵၼ်ၵႃႈႁိုဝ်ပဵၼ်ဢႃႈ။ ဢမ်ႇလူဝ်ႇပွင်း ၶႂ်ႈမီးၵႃႈႁိုဝ်မီး ႁႂ်ႈမီးတူဝ် 9 ၼမ်ၼမ် တူဝ် 8 ၼမ်ၼမ် တူဝ် 7 ၼမ်ၼမ်ၵူၺ်းၼႃႇ။ တူဝ် 6 ၵေႃႈမီးႁႂ်ႈတူဝ်ၵေႃႈလႆႈဢႃႈ ပေႃးၵျိူၵ်ႈတူဝ် 6 ၼႆႉ ပေႃးၵျိူၵ်ႈတူဝ် 6 ၵေႃႈ ႁႂ်ႈမီးတူဝ်ၵေႃႈလႆႈ။ ၼၼ်ႉၼႃႇ မၼ်းၵႃႈၼႃႇ ၸိူင်ႉၼႆ တူဝ်ၼပ်ႉၵႃႈၼႃႇ။ ဢၼ်တီႈသူၸဝ်ႈယူႇမိူင်းတႆး ထၢမ်မႃးဝႃႈ 97 99 88 ပဵၼ်ၸိူင်ႉႁိုဝ် လုင်းသြႃႇၼႆႉ 8 ၼမ်ၸႃႉလႃႇၼႆႉ လီထူၼ်ႈဢႃႈၼႃႇ။ မိူင်းတႆးပိူၼ်ႈပႆႇႁူႉၵူၺ်း ပေႃးဝႃႈ မိူင်းတႆးႁဝ်းၼႆႉ ဢၸူဝ်းယႃႉမၢၼ်ႈ လူင်ပွင်ၸိုင်ႈမၢၼ်ႈ တိုၵ်ႉၽုၺ်ႇ မိူဝ်ႈပၢၼ်ဢွင်ႇသၢၼ်းသူႉၵျီႇၼၼ်ႉ မၼ်းၽုၺ်ႇဝၢၼ်ႈၽုၺ်ႇမိူင်း ၽုၺ်ႇၽႃႈတူမိူင်းမၼ်းၼႆႉၵေႃႈ ၶိုၼ်ႈယႂ်ႇမႃးသုင် ၶိုၼ်ႈယႂ်ႇမႃးသုင်ဢႃႈ ၼႆၵမ်းၼႆႉ ၵူၼ်းမိူင်းမၢၼ်ႈၼႆႉ ၶဝ်လႅတ်းၼႃႇ ၵူၼ်းမိူင်းမၢၼ်ႈၼႆႉ ၶဝ်လႆႈယူႇၼႂ်းလပ်းသိင်ႇ တႄႇမိူဝ်ႈပၢၼ်ပူၵ်ႇၶျုၵ်ႉၼေႇဝိၼ်းပုၼ်ႉမႃး ၶဝ်လႆႈယူႇတႂ်ႈဢမ်းၼၢတ်ႈ မၢၼ်ႈတေႃႇမၢၼ်ႈ တဵၵ်းတဵင်ၵၼ်မႃးႁိုင်ယဝ်ႉၼႆ။ ပေႃးပၢၼ်ဢွင်ႇသၢၼ်းသူႉၵျီႇ ၽုၺ်ႇဝၢၼ်ႈၽုၺ်ႇမိူင်းယဝ်ႉၼႆ ဢၼ်တမတတိူင်းၸဵင်ႇၶဝ်ၽုၺ်ႇယဝ်ႉၼႆ ဢၼ်သၢႆလႅင်းၼႆႉ မၼ်းလုၵ်ႉတီႈၵမ်ႇၽႃႇႁႂ်ႈသွင်ႇမႃးပၼ်မိူင်းမၢၼ်ႈ သွင်ႇမႃးထိုင်ၼႂ်းမိူင်းမၢၼ်ႈ မိူင်းတႆး မိူင်းႁူမ်ႈတုမ် မိူင်းၶၢင် မိူင်းၶျၢင်း မိူင်းယၢင်း မိူင်းမွၼ်း ၵူၼ်းတင်းလၢႆလႆႈႁပ်ႉသၢႆလႅင်းၼႃႇ။ ပေႃးလႆႈႁပ်ႉသၢႆလႅင်းယဝ်ႉၼႆ မိူဝ်ႈၼၼ်ႉၼႆႉၼႃႇ မိူဝ်ႈၼၼ်ႉၼႆႉ ႁဝ်းယူႇမိူင်းထႆးၼႆႉ ပိူၼ်ႈတႅမ်ႈဝႃႈႁိုဝ် ၼႂ်းလိၵ်ႈၼႆႉ ပိူၼ်ႈတႅမ်ႈဝႃႈ မိူင်းမၢၼ်ႈၼိူဝ်ႉႁွမ်ၼႆဝႃႈ လိၵ်ႈထႆး ၵႂၢမ်းထႆးၼႆႉၼႃႇ မိူင်းမၢၼ်ႈၼိူဝ်ႉႁွမ်ၼႆဝႃႈ ၵူႈပွၵ်ႈၼႆႉ ၵူၼ်းၵမ်ႇၽႃႇၼႆႉ ၽႂ်ၵေႃႈၶႂ်ႈမိူဝ်းၶၢႆတေႃႇမိူင်းမၢၼ်ႈ ၽႂ်ၵေႃႈၶႂ်ႈမိူဝ်းၵႃႉတေႃႇမိူင်းမၢၼ်ႈ ၽႂ်ၵေႃႈၶႂ်ႈမႃးလူင်းတိုၼ်းၼႂ်းမိူင်းမၢၼ်ႈ ၽႂ်ၵေႃႈၶႂ်ႈမႃးႁႃငိုၼ်းၼႂ်းမိူင်းမၢၼ်ႈ မိူဝ်ႈၼၼ်ႉၼႃႇ မိူဝ်ႈပိူၼ်ႈၽုၺ်ႇမိူင်းၼၼ်ႉ သင်ဝႃႈ ၶဝ်ၽုၺ်ႇဝၢၼ်ႈၽုၺ်ႇမိူင်း ပေႃးဝႃႈ ဢွင်ႇသၢၼ်းသူႉၵျီႇၼႆႉ တိုၵ်ႉလႆႈပဵၼ်ၵူၼ်းလူင်ႁေ တမတတိူင်းၸဵင်ႇ လႆႈပဵၼ်ၵူၼ်းလူင်ႁေ ပေႃးၼႆၼႆႉ ဝၢၼ်ႈမိူင်းၼႆႉ တေၶိုၼ်ႈယႂ်ႇလိူဝ်မိူင်းထႆးၵႂႃႇၼေႃႈ။ မိူင်းတႆးႁဝ်း မိူင်းမၢၼ်ႈၶဝ် မိူင်းယၢင်းၶဝ် မိူင်းမွၼ်းၶဝ် မိူင်းယၶႅင်ႇၶဝ် ၵူႈမိူင်းမိူင်း ဢၼ်ယူႇၼႂ်းမိူင်းႁူမ်ႈတုမ်ၼၼ်ႉ ပိူၼ်ႈဝႃႈၼႃႇ ထႅင်ႈ 15 ပီၼႆႉ မိူင်းယၢင်ႇၵုင်ႇ မၼ်းတလေးၼႆႉ တေၶိုၼ်ႈယႂ်ႇလိူဝ်မိူင်းထႆးၵွၼ်ႇ။ ၼႆ ပိူၼ်ႈဝႃႈၼၼ်ဢေႃႈ။ ပိူၼ်ႈဝႃႈၼမ်ၼႃႇ ၵူႈပွၵ်ႈၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉ ပူဝ်ႇသိုၵ်းမၢၼ်ႈ ဢၼ်ၵေႃႉတူဝ်လဵဝ်ၼႆႉ ဢၼ်မႅင်းဢွင်ႇလႅင်ႇၼႆႉၼႃႇ မၼ်းမႃး သိမ်းဢမ်းၼၢတ်ႈႁေၵေႃႈ လူႉလႅဝ်ၵႂႃႇၶိုၼ်းၼႃႇ။ မႅင်းဢွင်ႇလႅင်ႇၼႆႉ မၼ်းႁဵတ်းၽိတ်းဢႃႈၼေႃႈ။ ဝႃႈတႄႉတႄႉ ၵၢၼ်ၶိုၼ်ႈယႂ်ႇမႂ်ႇသုင်ၼႆႉ မၼ်းၸႂ်ႈဝႃႈ လီတေႃႇၵေႃႉလဵဝ်လူး၊ မၼ်းလီတႃႇတင်းမူတ်းဢႃႈ၊ လီတႃႇၵူႈၸၢဝ်းၶိူဝ်းၼႃႇ။ ယူႇၸွမ်းၵၼ်ၵျေႃႇၵျေႃႇ၊ ယူႇၸွမ်းၵၼ်လီလီ၊ မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် မိူၼ်ၼင်ႇမိူင်းထႆးၼႆႉ လႆႈၶိုၼ်ႈယႂ်ႇမႂ်ႇသုင်၊ ၶႂ်ႈၵိၼ်သင်ၵေႃႈ လႆႈၵိၼ်ၵူႈမဵဝ်း၊ တၢင်းၵိၼ်ၵေႃႈ မီးၵူႈမဵဝ်း၊ ၶႂ်ႈၼုင်ႈသင်ၵေႃႈ လႆႈၼုင်ႈၵူႈမဵဝ်း၊ ၵျေႃႇၵေႃႈၵျေႃႇ၊ တၢင်းၵိၼ်တၢင်းယမ်ႉၵေႃႈ တဵမ်ထူၼ်ႈၵူႈမဵဝ်း။ ဢင်းၵိတ်ႉၶဝ်မႃးလႄႇမိူင်းထႆးၼႆႉ ဢင်းၵိတ်ႉၶဝ်တႅမ်ႈဝႆႉၼႂ်းလိၵ်ႈၶဝ်ဝႃႈ မိူင်းထႆးၼႆႉ ပဵၼ်မိူင်းတီႈလီလႄႇ လီၵျေႃႇ လီပျေႃႇတႄႉတႄႉ။ လုၵ်ႉဢွၵ်ႇတီႈၼွၼ်းႁဝ်းၵႂႃႇၼႆႉ 50 ဝႃး မီးတၢင်းၵိၼ်ၼႃႇ။ ၶႂ်ႈၵႂႃႇၼွၼ်းၵႃႈလႂ်ၵေႃႈၼွၼ်းဢႃႈ၊ လုၵ်ႉတီႈႁဝ်းၼွၼ်းၼႆႉ ပႆၵႂႃႇ 50 ဝႃးၼႆႉ မီးတၢင်းၵိၼ်ၼႃႇ ၼႆဝႃႈ။ ဢင်းၵိတ်ႉၶဝ်တႅမ်ႈဝႆႉၸိူင်ႉၼၼ်ၼႃႇ မိူဝ်ႈၵူႈပွၵ်ႈၼႃႇ၊ မိူဝ်ႈၵူႈပွၵ်ႈ ဢၼ်ပိူၼ်ႈတႅမ်ႈ တတၢႆးမႅၵ်ႉၵႃႇသိၼ်းၼႆႉၼႃႇ ပိူၼ်ႈတႅမ်ႈပဵၼ်ၽႃႇသႃႇဢင်းၵိတ်ႉ ယဝ်ႉၵေႃႈ ပိူၼ်ႈတႅမ်ႈၵူႈဝူင်ႈၵူႈဝူင်ႈၼၼ်ႉၼႃႇ။ ဢင်းၵိတ်ႉၼႆႉ တႅမ်ႈယွင်ႈဢၢမ်းဝႃႈ မိူင်းထႆးၼႆႉ လီၵျေႃႇၼႃႇ၊ မိူင်းထႆးၼႆႉ လီယူႇၼႃႇ၊ မိူင်းထႆးၼႆႉ လီလႄႇၼႃႇ၊ ၶႂ်ႈၼွၼ်းၵႃႈလႂ်ၼွၼ်း၊ ၼွၼ်းၵႃႈလႂ်ၵေႃႈ လွတ်ႈၽေးလီ ၵျေႃႇၼႃႇ။ လုၵ်ႉဢွၵ်ႇတီႈၼွၼ်းႁဝ်း ပႆၵႂႃႇတၢင်းလႂ်ၵေႃႈပႆဢႃႈ၊ ပႆၵႂႃႇ 50 ဝႃးၼႆႉ လႆႈၵိၼ်တၢင်းၵိၼ်ယဝ်ႉ ၼႆဝႃႈၼႃႇ။ မိူင်းထႆးၼႆႉၵျေႃႇ၊ မိူင်းတႆးႁဝ်း မိူင်းမၢၼ်ႈၶဝ် မိူင်းယၢင်းၶဝ် မိူင်းမွၼ်းၶဝ် မိူင်းယၶႅင်ႇၶဝ် သင်ဝႃႈပၼ်ဢွင်ႇသၢၼ်းသူႉၵျီႇႁေ တင်းတမတတိူင်းၸဵင်ႇ ပဵၼ်ၵူၼ်းလူင်တိၵ်းတိၵ်းၼႃႇ မၼ်းၵေႃႈၵျေႃႇမိူၼ်မိူင်းထႆးဢေႃႈၼႃႇ။ ပီႈၼွင်ႉမၢၼ်ႈၵေႃႈ ၵျေႃႇၵူႈၵေႃႉ ဝႃႈမၢၼ်ႈ ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်တင်းသဵင်ႈၼႆႉ ၵျေႃႇမိူၼ်ၼင်ႇမိူင်းထႆးၼႆႉ။ ပိူၼ်ႈဝႃႈ ၵူၼ်းမီးတၢင်းႁူႉၶဝ်ဝႃႈ ထႅင်ႈ 15 ပီၵူၺ်း မိူင်းမၢၼ်ႈၼၼ်ႉ တေၶိုၼ်ႈယႂ်ႇလိူဝ်မိူင်းထႆးယဝ်ႉၼႆ ပိူၼ်ႈဝႃႈၼမ်ၼႃႇ ဝၼ်းၼၼ်ႉၼႃႇ မိူဝ်ႈၵူႈပွၵ်ႈၼႃႇ မိူဝ်ႈပူၼ်ႉမႃး မိူဝ်ႈပၢၼ်ဢၼ်မၢၼ်ႈတိုၵ်ႉႁိူဝ်ႈႁိူင်းၼၼ်ႉၼႃႇ မိူဝ်ႈပူၼ်ႉမႃး 3 ပီ 4 ပီၼၼ်ႉၼႃႇၼေႃႈ။ တႄႇၼႂ်း 2 ပီမႃးၼႆႉ ၶိုၼ်းမၢၼ်ႈတေႃႇမၢၼ်ႈ ၶဝ်ၶိုၼ်း မႅၼ်ႈၵၼ် ၽႆးမႆႈၼႂ်းမိူင်းယၢင်ႇၵုင်ႇ မၼ်းတလေးၶဝ်ၵၼ်ၶိုၼ်း ၼႄၵၢင်ၸႂ်ႁေၶိုၼ်း ၽၢႆႇၼိုင်ႈၵေႃႈဝႃႈ ၽၢႆႇၼိုင်ႈၵေႃႈဝႃႈ ႁဵတ်းဢမ်ႇလႆႈ၊ ၽၢႆႇၼိုင်ႈၵေႃႈဝႃႈ ႁဵတ်းဢိူဝ်ႈ လူဝ်ႇလႆႈႁဵတ်းၼႆဢိူဝ်ႈ၊ ၵႃႈပၢၼ်မိူဝ်ႈလဵဝ် ပိူၼ်ႈၶိုၼ်ႈယႂ်ႇမႂ်ႇသုင်ယဝ်ႉၼႆ။ လွၼ်ႉၵျွင်းၵူၼ်းမီးပိင်ႇၺႃႇၼမ်ၼႃႇ၊ ၵူၼ်းလႅတ်းၼမ် ၵူၼ်းလၵ်းၼမ်ၼေႃႈ ၼေႃႈ၊ မၼ်းတေလီၶိုၼ်းၼေႃႈၼႃႇ။ မိူဝ်ႈၼႆႉ လၢတ်ႈၵၼ်ၼႃႇ ဢမ်ႇလူဝ်ႇလၢတ်ႈၼမ် မိူဝ်ႈၼႆႉၼႃႇ ၸိုဝ်ႈၵၢၼ်ႁဝ်း ၵၢၼ်ပိူၼ်ႈၼေႃႈ၊ ၵၢၼ်ႁဝ်းတေတူၺ်းမၢႆၽူင်းၵူၺ်း တူၺ်းမၢႆၽူင်း။ ႁဝ်းလၢတ်ႈလွင်ႈမၢႆၽူင်းၼႆႉ ပေႃႈမႄႈပီႈၼွင်ႉၶဝ် သိုဝ်ႉဢၼ်ယႂ်ႇယႂ်ႇၸႂ်ႉၼႃႇ ၼိုင်ႈယႂ်ႇၼိုင်ႈလီ။ မိူၼ်ၼင်ႇႁဝ်းသိုဝ်ႉၵႃး ပေႃးႁဝ်းသိုဝ်ႉၵႃးလမ်းယႂ်ႇၼႆႉ ႁဝ်းတၢင်ႇတုမ်ၵေႃႈလႆႈ တၢင်ႇၽိုၼ်းၵေႃႈလႆႈ ၼႃႇ။ ပေႃးႁဝ်းသိုဝ်ႉၵႃးလမ်းလဵၵ်ႉၼႆႉ ဢမ်ႇၸၢင်ႈႁဵတ်းသင်လူး ၵႃးလမ်းလဵၵ်ႉၼႆႉ။ မိူၼ်လုင်းသြႃႇမီး လုင်းသြႃႇသိုဝ်ႉလူတ်ႉၵဵงဢၼ်ၼႃႇ ဢမ်ႇၸၢင်ႈတၢင်ႇႁၢင်ႈဢႃႈ လူတ်ႉၵဵงၼႆႉ။ ပေႃးၽူၼ်တူၵ်း လုင်းသြႃႇၵေႃႈ ၵႂႃႇႁပ်ႉလုၵ်ႈတီႈႁူင်းႁဵၼ်း ႁႂ်ႈလုၵ်ႈဢွၼ်ႇယႃႇပေယၢမ်းၽူၼ်ၼႃႇ မီးၵႃႈၼၼ်ႉၼႃႇ ၼႃႇ။ ပေႃးဝၼ်းလႂ်ၽူၼ်တူၵ်း တၢင်ႇလုၵ်ႈၵႂႃႇသူင်ႇႁူင်းႁဵၼ်းၼႆႉ ၸႂ်ႉလႆႈၼႆၵၼ်ၼႃႇ လူတ်ႉၵဵงၼႆႉ မၼ်းဢမ်ႇၸၢင်ႈၸႂ်ႉႁၢင်ႈ။ ဢူဝ်း ပေႃးဢၼ်ပိူၼ်ႈမီးၵႃးလူင်ၼၼ်ႉၼႆႉ ၵႂႃႇတၢင်ႇၼႂ်းထိူၼ်ႇၼႂ်းၶိူဝ်း မႃးၶၢႆၼႂ်းဝဵင်းၼႆႉ လႆႈငိုၼ်းၵူႈဝၼ်းၼႃႇ ၼႃႇ။ လူဝ်ႇမီးၵႃးယႂ်ႇယႂ်ႇ ၵႃးၼႆႉ ၼိုင်ႈယႂ်ႇၼိုင်ႈလီ ၼႃႇ။ မၢႆၽူင်းႁဝ်းၵေႃႈ မိူၼ်ၵၼ်ၼႃႇ သိုဝ်ႉတူဝ်ယႂ်ႇယႂ်ႇ တူဝ် 8 ၼမ်ၼမ် တူဝ် 9 ၼမ်ၼမ် တူဝ် 7 ၼမ်ၼမ်။ ယႃႇပေဝူၼ်ႉဝႃႈ မၼ်းပဵၼ်ၼႆယူဝ်ႉ မၼ်းပဵၼ်ၼၼ်ယူဝ်ႉ ယႃႇပေဝူၼ်ႉ။ မၼ်းယူႇတီႈႁူဝ်ၸႂ်ႁဝ်းၼႆႉ ၼႃႇ။ ပေႃးဝႃႈႁဝ်းမီးၵႃးၶႅမ်ႉၶႅမ်ႉ ပေႃးႁဝ်းမီးၵႃးလမ်းယႂ်ႇယႂ်ႇ တေႁေႃႈၵႂႃႇတၢင်းလႂ်ၼႆႉ ယူႇတီႈၵူၼ်းႁေႃႈဝႆႉ မၼ်းယူႇတီႈၵႃးလူး ၼႃႇ မၼ်းယူႇတီႈၵႃး။ ႁဝ်းမီးၵႃးလူင်ယဝ်ႉၼႆ ႁဝ်းတေႁေႃႈဝႆးဝႆးၵေႃႈ မီးတီႈႁဝ်း၊ ႁေႃႈထိူင်းထိူင်းၵေႃႈ မီးတီႈႁဝ်း၊ ႁဝ်းတေၵႂႃႇတၢင်ႇၽိုၼ်းမႃးၶၢႆ ၵူႈဝၼ်းၵူႈဝၼ်းၵေႃႈ မီးတီႈႁဝ်း၊ ႁဝ်းတေၵႂႃႇတၢင်ႇမၢၵ်ႇမႆႉမႃးၶၢႆၵေႃႈ မီးတီႈႁဝ်းၼႃႇ။ မၼ်းယူႇတီႈႁဝ်းႁေႃႈလူး ၵႃးႁဝ်းၼၼ်ႉ။ ၵူၺ်းလႃႇ ႁဝ်းလူဝ်ႇမီးၵႃးယႂ်ႇယႂ်ႇ တေလႆႈတၢင်ႇလႆႈၼမ်ၼမ်။ မၢႆၽူင်းႁဝ်းၵေႃႈ မၢႆၽူင်းႁဝ်းၼႆႉ ႁဝ်းလူဝ်ႇသိုဝ်ႉတူဝ်ယႂ်ႇယႂ်ႇ ၼိုင်ႈယႂ်ႇၼိုင်ႈလီဢႃႈ၊ တူဝ် 9 ၼမ်ၼမ် တူဝ် 8 ၼမ်ၼမ် တူဝ် 7 ၼမ်ၼမ်။ သူၸဝ်ႈႁဵတ်းၵၢၼ်သင်ၵေႃႈ ၵျႃႉလိူဝ်ပိူၼ်ႈဢႃႈ ၼႃႇ။ ပေႃးဝႃႈ ယေႃးၵႃႇႁၢႆဢႃႈ သူၵႂႃႇယၢင်ႇၵုင်ႇ ၵႂႃႇသိုဝ်ႉယၢင်ႇၵုင်ႇၼႆႉ မီးမုၼ်ၸၢင်းသွင်ပႃး မႃးလႄႇႁိူၼ်းလုင်းသြႃႇ ႁႄႉၵေႃႈ လုင်းသြႃႇဝႃႈ ၵႂႃႇသိုဝ်ႉဝႆႉလႄႈ တီႈယၢင်ႇၵုင်ႇၼႆႉ တေႃႈလဵဝ်ၼႆႉ ၵုမ်ႇပၼီႇၸႅၵ်ႉမႃႇဝႃႈ ပိူၼ်ႈၵႂႃႇပိုတ်ႇဝႆႉ ၵုမ်ႇပၼီႇၸႅၵ်ႉမႃႇ။ ၵႂႃႇယွၼ်းဢဝ်ၵေႃႈ ဢၼ်ပိူဝ်ႇထူဝ်းၼႆႉ ႁဝ်းၵေႃႈၵူတ်းဢဝ်ႁႂ်ႈၼႆဝႃႈ၊ ဢဝ်မႃးပွင်ႇတိၼ်ႁဝ်းပၼ် ႁဝ်းၵေႃႈၵူတ်းဢဝ် ၵူတ်းဢဝ်ႁႂ်ႈၼႆဝႃႈ။ ၶႂ်ႈလႆႈသင်ၵေႃႈ ၶႅမ်ႉၼႃႇဝႃႈ ယၢင်ႇၵုင်ႇၼႆႉ မၢႆၽူင်းၼႆႉၼႃႇ လူဝ်ႇသိုဝ်ႉဝႆႉ။ ဢူဝ်း ပေႃးထႅင်ႈဢိတ်း ပေႃးဝၢၼ်ႈမိူင်းၶိုၼ်ႈယႂ်ႇမႃး ၵႃႈထူၼ်ႈၼႃႇ၊ မိူၼ်မိူင်းထႆးၼႆႉ ၵႃႈၼႃႇၼႆႉ။ မိူဝ်ႈလဵဝ်ၼႆႉ လူဝ်ႇသိုဝ်ႉဝႆႉ သိုဝ်ႉတူဝ်ယႂ်ႇယႂ်ႇ တူဝ် 8 ၼမ်ၼမ် တူဝ် 9 ၼမ်ၼမ် တူဝ် 7 ၼမ်ၼမ်ၼႃႇ ႁဵတ်းၸိူင်ႉၼႆ။ မႂ်ႇသုင်ၶႃႈ။ တူဝ်ၼပ်ႉဢၼ်ထၢမ်ၶဝ်ႈမႃးၼႆႉ ၸႂ်ႉဢမ်ႇလႆႈၶႃႈ။ တူဝ်ၼပ်ႉၼႆႉမီး 9674385251။ ပေႃးဝႃႈ 67 ၼႆႉ ဢမ်ႇလီၸႂ်ႉၼႃႇ၊ 67 ၼႆႉ ဢမ်ႇလီၸႂ်ႉ။ 67 76 ၶႃႈတေလၢတ်ႈၼႄ ဢထိပ်ႉပႄႇ။ တူဝ်ၼပ်ႉ 67 တူဝ်ၼပ်ႉ 76 ၼႆႉ ၵူၼ်းထႆးၼႆႉ ပိူၼ်ႈဝႃႈ ၽြႃးသုၵ်းၶဝ်ႈ ၽြႃးသဝ်သႅၵ်ႈ ၼႃႇ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ တွၵ်ႉၵျႃႇ သၼေႇ ထွင်းထွင်းၸေႇ ၼႆဝႃႈ ၵႂၢမ်းမၢၼ်ႈ။ သွၵ်ႉၵျႃႇ တင်း သၼေႇ ၼႆႉ ပေႃးမႃးတိူဝ်ႉၵၼ်ၼႆႉ လူႉလႅဝ်။ ၵႂၢမ်းတႆးၼႆႉ ပိူၼ်ႈဝႃႈ မူၺ်ႉလူင် ၼႆဝႃႈ။ တူဝ် 6 ႁေ တူဝ် 7 ႁေ ပေႃးၸပ်းၵၼ်ၼႃႇ 67 ၵေႃႈ မူၺ်ႉလူင်ဢႃႈ၊ 76 ၵေႃႈ မူၺ်ႉလူင်ဢႃႈ ၼႃႇ။ တူဝ် 6 တင်းတူဝ် 7 ၼႆႉ ပေႃးမႃးၸပ်းၵၼ်ၼႆႉ ဢမ်ႇထိုင်ၶိင်ႇတၢႆၵေႃႈ လႆႈတၢႆဢႃႈ ၼႃႇ၊ ဢမ်ႇထိုင်ၶိင်ႇတၢႆၵေႃႈ လႆႈတၢႆ၊ ဢမ်ႇပႆႇထိုင်ၶိင်ႇတၢႆၵေႃႈ လႆႈတၢႆ၊ ဢမ်ႇတၢၼ်ႇလူႉၵေႃႈလူႉ၊ ဢမ်ႇတၢၼ်ႇသုမ်းၵေႃႈသုမ်း၊ ဢမ်ႇတၢၼ်ႇလႅဝ်ၵေႃႈလႅဝ်၊ ဢမ်ႇတၢၼ်ႇၺႃးၽေးၵေႃႈၺႃးၽေး၊ ၽူဝ်မေး ဢမ်ႇတၢၼ်ႇပႅတ်ႈၵၼ်ၵေႃႈပႅတ်ႈၵၼ်၊ ဢမ်ႇလီသေမဵဝ်းၶႃႈ။ ယႃႇပေၸႂ်ႉ 67 လႄႈ 76 ၼႆႉ ယႃႇပေၸႂ်ႉလႃးလႃး ၼႃႇ။ ဢမ်ႇလီ ယႃႇပေၸႂ်ႉ ႁႂ်ႈဝႄႈႁေ ၵႂႃႇႁႃမႂ်ႇၼႃႇ ၵႂႃႇႁႃမႂ်ႇ။ ဢေႃႈ ၶၢဝ်းယၢမ်းတဵမ်ၸူဝ်ႈမူင်းဢႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ် ၵူႈၵေႃႉၵူႈၵူၼ်းၵူႈၸဝ်ႈၶႃႈ တီႈမႃးႁဵတ်းၵေႃႉ သြႃႇၶူးမိူင်းလီ လႆႈဢုပ်ႇၵၼ် လႅၵ်ႈလၢႆႈတၢင်းႁူႉ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈတၢင်း ဢဝ်မႃးလႅၵ်ႈလၢႆႈ တေႃႇတႆႇၶႆႈၼႄၵၼ် လီယဝ်ႉ ၼင်ႇႁိုဝ်တေလီထႅင်ႈ၊ ၶႅမ်ႉယဝ်ႉ ၼင်ႇႁိုဝ်တေၶႅမ်ႉထႅင်ႈ၊ မေႃယဝ်ႉ ၼင်ႇႁိုဝ်တေမေႃထႅင်ႈ၊ ႁူႉယဝ်ႉ ၼင်ႇႁိုဝ်တေႁူႉထႅင်ႈ၊ မၢၵ်ႈမီးယဝ်ႉ ၵေႃႈႁႂ်ႈမၢၵ်ႈမီးထႅင်ႈ၊ လၵ်းယဝ်ႉ ၵေႃႈႁႂ်ႈလၵ်းထႅင်ႈ။ ဢဝ်တၢင်းႁူႉတၢင်းႁၼ် မႃးတၢင်ႇလၢတ်ႈၼႄၵၼ် ႁႂ်ႈဢၼ်ပႃးၵၼ် မေႃႁၵ်ႉၵၼ် မေႃၽွမ်ႉၵၼ်၊ လၢတ်ႈၵေႃႈလၢတ်ႈလွင်ႈလီ ႁဵတ်းၵေႃႈႁဵတ်းလွင်ႈလီ ဝူၼ်ႉၵေႃႈဝူၼ်ႉလွင်ႈလီ ပႃးၵၼ်ၶိုၼ်ႈယႂ်ႇမႂ်ႇသုင်ၼႃႇ၊ ပႃးၵၼ်ယူႇၸွမ်းၵၼ် ၵတ်းၵတ်းယဵၼ်ယဵၼ်။ ပေႃးဝႃႈၵူၼ်းႁဝ်းၶႃႈၵိူတ်ႇမႃး ဢႃႇယုဢမ်ႇထိုင် 1000 ၼႃႇ၊ ၵမ်ႈၽွင်ႈယူႇ 150 ပွင်ႈယၢဝ်းၵေႃႈ 180 120 မၢင်ၵေႃႉၵေႃႈဢမ်ႇထိုင် 100 ၵေႃႈၵႂႃႇၶိုၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈဝႃႈ ဢႃႇယုဢမ်ႇထိုင် 100 ဢသၢၵ်ႈဢမ်ႇထိုင် 1000 ၵိူတ်ႇမႃးပဵၼ်ၵူၼ်းၵေႃႈ လူဝ်ႇမေႃႁၵ်ႉၵၼ် လူဝ်ႇမေႃၽွမ်ႉၵၼ် လူဝ်ႇႁဵတ်းသၢင်ႈၵၼ် ဢၼ်တီႈပႃးၵၼ်ၶိုၼ်ႈယႂ်ႇမႂ်ႇသုင် လွင်ႈႁၵ်ႉၵၼ် လွင်ႈၽွမ်ႉၵၼ် လွင်ႈၸွႆႈၵၼ်ၼႃႇ ၸိူဝ်းၼႆႉ မၼ်းပဵၼ်လွင်ႈလီ။ ၵမ်းၶႃႈႁဵတ်းထႅင်ႈတွၼ်ႈၼႃႇ မၼ်းမီးထႅင်ႈ ပီႈၼွင်ႉထၢမ်မႃး လွင်ႈဢၢပ်ႇၼမ်ႉၵိူဝ်ၼၼ်ႉၼႃႇ ၶႃႈဢမ်ႇလႆႈဢဝ်မႃး ၶႃႈဢမ်ႇလႆႈဢဝ်ၵိူဝ်မႃးဝႆႉႁိမ်းၶႃႈၼႃႇ။ ဢၼ် 1 လိူၼ်ၼိုင်ႈပွၵ်ႈ ဢၢပ်ႇၼမ်ႉၵိူဝ်ၼၼ်ႉၼႃႇ ပေႃးႁဝ်းဢၢပ်ႇၼမ်ႉၵိူဝ်ၼႆႉ ၵႃႈပဵၼ်ၶေႃႉတင်းသဵင်ႈ ၵႃႈပဵၼ်ယေႃးၵႃႇတင်းသဵင်ႈ ၵႃႈပဵၼ်လွင်ႈႁဵတ်းဢမ်ႇတေႃႇ ၵေႃႇဢမ်ႇမၢၼ်ႇ ၼွၼ်းဢမ်ႇလပ်း ႁဵတ်းၵၢၼ်ဢဝ်လႄႈ ဢမ်ႇလႆႈငိုၼ်း ၸိူဝ်းၼၼ်ႉ ပိူၼ်ႈဢၢပ်ႇၼမ်ႉၵိူဝ်။ ဢဝ်ၵႂႃႇဝႆႉၵႃႈလႂ် ႁေႃႇၵိူဝ် ပေႃးသႅၼ်ၼႆႉ ပဵၼ်ၵိူဝ်ထႅင်ႈမဵဝ်းၼိုင်ႈ။ ဝၼ်းၼၼ်ႉ ဢဝ်ၼႄပွၵ်ႈၼေႃႈဝႃႈ ၵႃႈမီးၵူၼ်းထၢမ်မႃးထႅင်ႈလၢႆၵေႃႉ။ ဢဝ်ဝႆႉၵွၼ်ႇၼႃႇ ပေႃးဢွၵ်ႇလၢႆးၵၢၼ်ထႅင်ႈၵမ်း ၵေႃႈမႃးၼႄ တီႈပီႈၼွင်ႉထၢမ်မႃးၼၼ်ႉၼႃႇ လုင်းၸၢႆးလႆႈဢၢၼ်ႇၺႃး ၶေႃႈၵႂၢမ်းသူၸဝ်ႈထၢမ်ဢႃႉၼႃႇ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ႁႂ်ႈလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။